ပေႃးပဵၼ်ၵူၼ်းပုၵ်ႉသႃႇ မၢၼ်ႈႁဝ်း တႆးႁဝ်း ထႆးႁဝ်း တင်းမူတ်းတင်းပိတ်းၼႆႉၼႆ ဝႃႈၶိုၼ်ႈၵျွင်းလွင်းမွၵ်ႇ ဝႆႈၽြႃးပဵၼ်ၸဝ်ႈ ဢရဟံ သမ်ႇမႃႇသမ်ႇပုတ်ႉထေႃး ၽၵဝႃႇ ပုတ်ႉထံ ၽၵဝၼ်တံ ဢၽိဝႃႇတေႇမိၼႆ တိုၼ်းမေႃဝႃႈၵူႈၵေႃႉ။ တႃႇတေဢဝ်သႂ်ႇၸႂ် မၼသိၵႃႇရႁေလႄႈ ဢၼ်ဝႃႈ ဢရဟံ သမ်ႇမႃႇသမ်ႇပုတ်ႉထေႃး ၽၵဝႃႇၼႆႉ ပဵၼ်ဢၼ်လႂ်ၼႆ ပေႃးတႅၵ်ႇတႅၵ်ႇလႅင်းလႅင်းၼႆၼႆႉ ပေႃးၶိုၼ်ႈမႃးထတ်းသၢင်ႁႃၼႆ ပႃးတဵမ်ၵေႃႉ ဢၼ်ဝႃႈၵႂႃႇ တဵမ်ၸဝ်ႈမုၼ်ၶဝ်ၵႂႃႇ မုၼ်ၸဝ်ႈမုၼ်ၸၢင်းၶဝ်ၵႂႃႇ ဢၼ်မႃးပွင်ႇၸႅင်ႈလႅင်းၸႂ်ၼႆႉ ယင်းမီးၵိၼ်ၼႃႇ။ เมื่อมาเป็นชาวพุทธ ในนามชาวพุทธ รู้จักเอาขันข้าวตอกดอกไม้เข้าวัดเข้าวา บูชาพระ แล้วเมื่อกล่าวบูชาพระนั้น กล่าวว่า อะระหังสัมมาสัมพุทโธภะคะวา ต่างๆ เหล่านี้ อันนี้ก็เป็นกันทุกคนนะ ในคำสวดคำกล่าวสรรเสริญพุทธคุณ แต่ว่าคนที่จะรู้ถึงความหมายอันแท้จริงของคำสวดสรรเสริญพุทธคุณนั้น ยังจะหาตัวบุคคลอย่างนั้นได้ยากอยู่ ဢရႁမ်ႇၼႆႉၼႆႉ မၼ်းမီးဝႆႉယူႇ ၵႂၢမ်းသွင်တွၼ်ႈ ဢရႁၼ်တႃႇ ဢၼ်ၼိုင်ႈ ဢရႁမ်ႇ ဢရႁ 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 ဢရ တူဝ်ၼၼ်ႉၼႆႉ မၼ်းဝႃႈ ဢၼ်ဢဝ်ၼႆႉ ဢၼ်ဢဝ်သင်လႃႇ ဢၼ်ဢဝ်မၵ်ႉ ဢရႁတ်ႉထမၵ်ႉ ဢရိယႃႇၼႃႇ ဢရႁတ်ႉထမၵ်ႉ ဢရိယႃႇၼၼ်ႉ သတ်ႉတႃႇဝိၼႆး သၵ်ႉလႅင်ႇမၼ်းၼႃႇ ၵႂၢမ်းဝႃႈ ဢရႁတ်ႉထမၵ်ႉ မၵ်ႉ ဢရိယႃႇၼၼ်ႉ ဢၼ်တႃႉၼႆႉ တႅပ်းၶၢတ်ႇပၢတ်ႇပုတ်း ပႅတ်ႈၵိလေႇသႃႇလူင် လေႃးၽ မႃႇၼ တိတ်ႉထိ မေႃးႁ ဢဓိၵၼ်ႇ ဢုတ်ႉထၸ ဝိၸိၵိတ်ႉသႃႇ ထိၼ တေႃးသၼႆႉ တြႃး 10 တူဝ်ၼၼ်ႉၼႃႇ ၶၢတ်ႇပုတ်း သုတ်းမူတ်းယဝ်ႉ တူဝ်လီငၢမ်းမၼ်း ႁွင်ႉဝႃႈ ဢရႁၼ်တႃႇ ဢရႁၼႆႉ ဢရႁၼႆႉ တၢင်းထႆးႁဝ်းဝႃႈ ၵႆၸၢၵ်ႇၵိလေႇသ မၼ်းၵႆ မၼ်းၵႆ ဢၼ်ၵႆ ဢၼ်ဝႃႈၼၼ်ႉ မၼ်းတၢႆဢႃႈၼႃႇ မၼ်းဝႃႈ ႁႅမ်တၢႆဝႃႈၼၼ်ႉၼႆႉ မၼ်းၶိုၼ်းၵိူတ်ႇၶိုၼ်းယဝ်ႉ ယဝ်ႉ တူဝ်လီငၢမ်းဢဝ်ၼႆႉ ႁႅမ်တၢႆပႅတ်ႈၼႆႉ ၵႆၵိလေႇသ ဢၼ်ဝႃႈၼၼ်ႉ မိူၼ်ၼင်ႇႁိုဝ်ၼႃႇ မိူၼ်ၼင်ႇ သၢင်ၶဝ်မိူဝ်းယူႇ မိူင်းသၢင်ဢၼ်ၼႆႉ ၵမ်ႇၽႃႇပွင်း 500 မိူၼ်တီႈဝိလႃႉလႃႉၶဝ်ၼၼ်ႉၼႆႉ ၵႆၼၼ်ႉ 500 ပီ 500 ၵမ်ႇၽႃႇ ၼႆႉ ၶိုၼ်းႁူပ်ႉၶိုၼ်းၺႃးၵၼ်။ မိူၼ်ၼင်ႇ တီႈဝိလႃႉယသေႉၼႆႉၵေႃႈ 86,000 ၵမ်ႇၽႃႇၼၼ်ႉၼႆႉၵေႃႈ တၢင်ႇလႄႈၶိုၼ်း ၵိလေႇသၼႆႉ ၶိုၼ်းႁူပ်ႉၶိုၼ်းၺႃးၵၼ်ၼၼ်ႉ ပဵၼ်ၵႆၵိလေႇသၼႆႉ။ ဢၼ်မႃး ဢရႁသတ်ႉၽေႃးၼႆႉ ဢရႁၼ်တႃႉၼႆႉၼႆႉ တႅပ်းၶၢတ်ႇပၢတ်ႇပုတ်းသုတ်းမူတ်း တၢႆယဝ်ႉဢိူဝ်ႈၼႃႇ ၵိလေႇသႃႇၼႆႉ ၶိုၼ်းတူဝ်ၶိုၼ်းၸႂ်ထႅင်ႈဢေႃႈပွၵ်ႈ။ คำว่า อะระหัง อะระหัง ที่ว่าเนี้ย มาจากบาลีคำว่า อะระ อะระ อริ ศัตรู คือกิเลสทั้ง 10 ตัวนั่นเอง หันตะ นะ อะระหัง หัง นี่มาจากคำว่า หัน หันตะ นะ อันตะ เนี่ยนะ หันตะ บวก อันตะ ซึ่งมันแปลว่า ฆ่าตาย เนาะ ทำลายเสีย พระอรหังก็คือผู้ที่ได้ฆ่าตาย ทำลายเสียซึ่งกิเลสทั้ง 10 ตัว คือ โมหะ อหิริกะ อโนตตัปปะ อุทธัจจะ โลภะ มานะ ทิฏฐิ โทสะ กุกกุจจะ วิจิกิจฉา อันนี้กิเลส 10 ตัว เมื่อกิเลส 10 ตัวนี้ถูกทำลายตายหมดสิ้นแล้ว จึงได้ชื่อว่าเป็นพระอรหันต์ นะ ဢရႁမ်ႇ ၶေႃႈၼိုင်ႈၼႆႉ ဢရႁၼၼ်ႉ ဢၼ်ဢဝ်ပၸ်ႉၸေးၶူဝ်းၶွင် တႄႇဢဝ်မွၵ်ႇၼမ်ႉၽႆးတဵၼ်းၸႃႉၵႂႃႇ ၶဝ်ႈၼမ်ႉတၢင်းၵိၼ် တေလႄႇဝႆႈသႃမူႇၸႃႇပူႇၸေႃႇၼႆႉ ဢၼ်တေႃႇၼႆႉ သုတ်းတႄႉၵႅဝ်ႈၼႆႉ တီႈၽၵ်းပုၼ်ႉဢရႁၼႆႉၼႆႉ တီႈလီလူႇလီဝႆႈ လီဝႆႈလီသႃ လီလူႇပူႇၸေႃႇမူႇၸႃႇၼႆႉ ဢမ်ႇမီးၼႆႉ မီးၵႂႃႇတိုၵ်ႉတီႈဢရႁၼ်တၼၼ်ႉၼႃႇ။ ဢရႁၼ်တၼၼ်ႉၼႆႉ မၼ်းယင်းၼႆႉ ၽြႃးပဵၼ်ၸဝ်ႈၵေႃႈပဵၼ်ဢရႁၼ်တ ပၸ်ႉၸေႇၵပုတ်ႉထၸဝ်ႈတင်းသဵင်ႈၵေႃႈပဵၼ်ဢရႁၼ်တ ဢၵ်ႉၵသႃႇဝၵ မႁႃသႃႇဝၵ ပၵတိသႃႇဝၵ ၸဝ်ႈတင်းသဵင်ႈၼႆႉၵေႃႈ ပဵၼ်ဢရႁၼ်တၼႆႉ။ ဢရႁၼ်တၼႆႉ တီႈလီလႆႈဝႆႈလူႇပူႇၸေႃႇမူႇၸႃႇ သုတ်းတိုၵ်ႉၵၼ်ၼၼ်ႉယဝ်ႉ ဢမ်ႇမီးသင်ထႅင်ႈယဝ်ႉ။ ทีนี้ อรหังที่ว่านี้ แปลอีกอย่างหนึ่งเป็นไทยก็หมายความว่า เป็นที่สุดแห่งการบูชา ไม่มีที่บูชาอันใดที่จะสูงยิ่งกว่านี้ไปอีก อันนี้คือความหมายของพระอรหันต์เนาะ เมื่อกี้อรหันต์เนี่ยผมแปลไม่หมดอยู่อันหนึ่งว่า ที่เมืองไทยเราว่าอรหัง แปลว่าผู้ไกลจากกิเลส อันคำว่าผู้ไกลจากกิเลสนั้นแสดงว่ากิเลสยังไม่ตาย แต่ แต่ว่าอรหังในความหมายที่แท้จริงนั้นหมายความว่า ผู้ทำให้กิเลสทั้งหมดเนี่ยตายแล้วนะ ความหมายจึงเป็นอย่างนั้น มันต้องตาย กิเลสต้องตาย มันถึงจะได้ความเป็นอรหันต์ ทีนี้ความหมายที่สองของพระอรหันต์ก็คือเป็นที่สุดแห่งการบูชา ไม่มีอันใดสูงยิ่งกว่านี้ไปอีก ၼႆႉၵေႃႈ ဢရႁၢၼ်ႇၵုၼ်ၸဝ်ႈၼႆႉ ပေႃးဝႃႈၸဝ်ႈႁဝ်း ႁပ်ႉလႆႈသပ်ႉပိၺ်ႇၺုတၺၢၼ်ႇ ပေႃးတေၸႂ်ႉလႆႈ ဢႃႇသဝၵ်ႉၶၺၢၼ်ႇ တြႃးသီႇပႃးၼႆႉၵေႃႈ ဢရႁၢၼ်ႇၵုၼ်ၸဝ်ႈၼၼ်ႉ တေဢရႁၢၼ်ႇတေႃႇထိုင် ၽၵဝႃႇၵုၼ်ၸဝ်ႈၵဝ်ႈပိူင်ၼၼ်ႉ ၽီဢမ်ႇလႆႈတၢင်ႇပၼ်သၢင် ဢမ်ႇလႆႈတၢင်ႇပၼ်ၵူၼ်း ဢမ်ႇလႆႈတၢင်ႇပၼ် ၸွမ်းၼင်ႇၸဝ်ႈၵျၢင်ႉၸဝ်ႈၵမ် ၸဝ်ႈႁဵတ်းမႃး ၼႂ်းၶၢဝ်းတၢင်း 6 ပီ ဢွင်ႇမႅင်ႇထၢင်ႇၶျႃး ယဝ်ႉတူဝ်ႈလီငၢမ်းသေလႄႈ တေဢရႁၢၼ်ႇတေႃႇထိုင် ၽၵဝႃႇၼၼ်ႉ ပဵၼ်သွႆႈလဵဝ်ၵၼ် ဢဝ်ၶိုၼ်ႈၵႂႃႇၵပ်းၸၢမ်းၵၼ် ဢဝ်ၶိုၼ်ႈၵႂႃႇၵမ်းလဵဝ်ၵၼ်ၼႆႉ ဢမ်ႇၸႂ်ႈလႄႈ 1 ဝၼ်းလႆႈမႃးၼိုင်ႈဢၼ် 2 ဝၼ်းလႆႈမႃးၼိုင်ႈဢၼ် ဢမ်ႇၸႂ်ႈ။ คุณแห่งพระอรหันต์ หรือคุณแห่งพระพุทธเจ้า พระพุทธเจ้าก็เป็นอรหันต์ พระอริยเจ้าทั้งหลายก็เป็นอรหันต์อันเดียวกันหมด คุณแห่งอรหันต์หรือพุทธเจ้าทั้งเก้าประการนั้น ไม่มีใครที่จะมาบอกกล่าวปรุงแต่งก่อสร้าง มันเป็นคุณที่เกิดขึ้นมาด้วยตัวของพระองค์ท่านและท่านทั้งหลายเหล่านั้นที่ได้ความเป็นอรหันต์ อันนี้คือลักษณะแห่งพระอรหันต์ ၵူၼ်းပုၵ်ႉၵူဝ်ႇ ဢၼ်ဢမ်ႇႁူႉၸၵ်းၵုင်ႇၸဝ်ႈၵဝ်ႈပိူင်သေလႄႈ ဝႆႈသႃမူႇၸၢႆး ယူႇသဝ်းမႃး တင်းသဵင်ႈတင်းလူင် မိူၼ်ၸိူင်ႉၼင်ႇႁိုဝ်ၼိုင်ႈၼႆႉ မိူၼ်ၼင်ႇၵူၼ်းၵေႃႉၼိုင်ႈ ၼွၼ်းယူႇၼႂ်းတၵ်းမႄႈမၼ်း ၵိၼ်ၼူမ်းမႄႈမၼ်းၼေႃႈ ၵိၼ်ၼူမ်းမႄႈမၼ်းၼႆႉ ၸႃႉ ၼႃႈမႄႈႁဝ်းၼႆႉ ပဵၼ်ႁူၺ်ႈလမ်မႃး ၶၢဝ်ႁႃႉ လႅင်မႃး ၽိူၵ်ႇၵေႃႈႁႃႉၼႆႉ ဢမ်ႇႁၼ်လူးၼႃႇ မိူၼ်ၼင်ႇၼၼ်ၼႆႉ။ คนที่สวดมนต์ไหว้พระท่องบนคำสวดต่างๆ เหล่านี้ได้ แต่ไม่รู้ถึงคุณทั้งเก้าประการของพระอรหันต์ของพระสัมมาสัมพุทธเจ้า นั้น เปรียบเหมือนอะไร หลวงพ่อบอกว่าอุปมาเปรียบเหมือนลูกอ่อนที่กินนม เมื่อมันดูดกินนมจากแม่ จวบๆ อยู่อย่างนั้น แต่มันไม่เห็นหน้าแม่เนาะ ทั้งๆ ที่กำลังดูดกินนมแม่อยู่ แต่มันไม่ได้เห็นหน้าแม่ รู้แต่ว่าจะดูดกินนมอยู่อย่างนั้น ลักษณะของคนที่ท่องได้ แต่ไม่รู้ถึงคุณที่แท้จริงนั้นก็คืออย่างนี้ ၽြႃးပဵၼ်ၸဝ်ႈတႄႉ ဢမ်ႇဝႃႈၵူၼ်းတႃမွတ်ႇတႄႉ ဢမ်ႇဝႃႈဢမ်ႇႁၼ်ၼႃႈမႄႈ မၼ်းၼႆၵူၺ်းၼေႃႈ။ ပေႃးဢဝ်ၵႂၢမ်းႁဝ်းၼႆႉ ပဵၼ်ၵူၼ်းတႃမွတ်ႇၼႃႇ ၵူၼ်းမီးတႃၼႃႇ ၵူၼ်းမီးတႃၺၢၼ်ႇတႃပိၺ်ႇၺႃႇၼႆႉ။ ၵမ်းၼႆႉ သမ်ႇမႃႇသမ်ႇပုတ်ႉထေႃး သမ်ႇမႃႇတိတ်ႉထတိ ပုတ်ႉသတိတိ သမ်ႇမႃႇသမ်ႇပုတ်ႉထေႃး ၼႆႉၼႃႇ ပႃႇလိဝႃႈ သမ်ႇမႃႇၼႆႉ ၸိုဝ်ႈၼႃႇ ၸႂ်ႈၼႃႇ တိတ်ႉထတိ လပ်းတႃသေလႄႈ ႁၼ်ၶိုၼ်ႈမႃး တႂ်ႈတႃယဝ်ႉ ၸဵပ်းၶိုၼ်ႈမႃး ၵႅၼ်ႇၶိုၼ်ႈမႃး သၢၼ်ၶိုၼ်ႈမႃး မူတ်းၶိုၼ်ႈမႃး တူင်ႉၶိုၼ်ႈမႃး တွတ်ႇၶိုၼ်ႈမႃး ၵတ်းၶိုၼ်ႈမႃး ၼႂ်းၶၼ်ႇထႃႇၵႃႇယ တူၼ်တူဝ်ၸဝ်ႈၵဝ်ႇၼၼ်ႉလႄႈသင်ၼႆႉ ပုင်ႈတဵၼ်ႈဢွၵ်ႇမႃး တီႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇ ၵူႈသဵင်ႈၵူႈပိူင် ၵိူတ်ႇၶိုၼ်ႈမႃး တီႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇၼၼ်ႉလႄႈသင်ၼႆႉ ဢၼ်ၼၼ်ႉႁွင်ႉဝႃႈ သမ်ႇမႃႇၼႆႉ။ တိတ်ႉထတိ လပ်းတႃသေလႄႈ ႁၼ်ထိုင်ယဝ်ႉၼႆႉ ပုတ်ႉသတိတိ ၼႆႉ ၵႃႈပေႃးဝႃႈ ႁၼ်ထိုင်တြႃး ဢၼ်ၵိူတ်ႇၶိုၼ်ႈမႃး တီႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇ လပ်းတႃႁၼ်ထိုင် ၸဵပ်းၵႅၼ်ႇ တူင်ႉတွၼ်ႈ ၼဵတ်းသၼ်ႇ ၵိူတ်ႇၶိုၼ်ႈမႃး ပဵၼ်ဢၼတ်ႉတသၽႃႇသၽေႃးယူႇယဝ်ႉၵေႃႈ ၵႃႈပဵၼ်တြႃး တင်းသဵင်ႈတင်းလူင် ဢၼ်ၵိုတ်းယူႇၸိူဝ်းၼၼ်ႉ ဢမ်ႇလႆႈဝူၼ်ႉ ဢမ်ႇလႆႈၶူၼ်ႉ ဢမ်ႇလႆႈၶႆႈ ဢမ်ႇလႆႈဢၢၼ်ႇ ဢမ်ႇလႆႈသွၼ်သေလႄႈ ႁူႉပွင်ႇၸႅင်ႈလႅင်းမႃးသဵင်ႈသဵင်ႈ။ สัมมาสัมพุทโธ สัมมาสัมพุทโธ สัมมา พระพุทธองค์ตรัสว่า สัมมาทิฏฐาติ พุทธ พุทธสตีติ เนาะ ตัวสัมมาตัวนี้เป็นอะไร ตัวสัมมาตัวนี้ สัมมาทิฏฐิตัวนี้ คือความเห็นถูกต้อง ความเห็นถูกต้องคือเห็นอะไร เห็นสภาวธรรมตามความเป็นจริง ปรากฏชัดอยู่ใต้ตา คือปรากฏชัดอยู่ภายใต้ดวงตาปัญญา เมื่อมันเห็นสภาวธรรมตามความเป็นจริง ปรากฏชัดอยู่ใต้ตาอยู่อย่างนี้ว่า เมื่อมีความเจ็บอย่างตัวอย่างเช่น มีความเจ็บความปวดเกิดขึ้นที่ร่างกายก็เห็นความทุกข์อันนั้น เมื่อเห็นความทุกข์อันนั้นแล้วก็เห็นชัดเข้าไปอีกว่าความเจ็บอันนั้นหาได้เกิดอยู่ที่กายนั้นไม่ ความเจ็บนั้นมันเกิดอยู่ที่ใจ เห็นความเจ็บที่ปรากฏชัดที่หัวใจ หทัยวัตถุ แล้วเกิดขึ้นที่จิตใจแล้ว เมื่อเห็นชัดเข้าไปถึงอย่างนั้นแล้ว ก็ได้ชื่อว่าเป็นสัมมาทิฏฐาติ เนาะ เห็นสภาวธรรมตามความเป็นจริง พอเห็นถึงตรงนั้นแล้ว ปัญญาก็จะเกิดขึ้น เห็นความเป็นจริงว่ามันไม่มีอะไรเป็นแก่นเป็นสาร เป็นอนัตตาอย่างนั้น แล้วก็จะเห็นถึงธรรมอื่นๆ ล่วงรู้ไปหมด โดยไม่ต้องศึกษาจากตำรับตำราอันใด เมื่อเห็นสภาวธรรมตามความเป็นจริงแล้ว ธรรมทั้งหมดทั้งปวงก็เหมือนกัน คือเป็นอนัตตาเหมือนกันอย่างนั้น อันนี้เป็นสัมมาทิฏฐาตินะ พุทธสตีติ นั่นก็คือเป็นความรู้แจ้ง รู้แจ้งแทงตลอดในธรรมอย่างนี้ ၼႆႉ သမ်ႇမႃႇၼၼ်ႉ ပေႃးမႃးဢဝ်တီႈၵႅပ်ႈ တီႈႁူႉငၢႆႈမၼ်းၼႆႉ ပဵၼ်သမ်ႇမႃႇတိတ်ႉထိမၵ်ႉ ဢၼ်ၵႂႃႇၵမ်းလဵဝ် သမ်ႇမႃႇတိတ်ႉထိၵမ်းလဵဝ်ၼႃႇ။ ပေႃးသမ်ႇမႃႇတိတ်ႉထိၵိူတ်ႇၶိုၼ်ႈမႃးၼႆၵေႃႈ မိတ်ႉသႃႇတိတ်ႉထိၶႃႈတူၵ်းၵႂႃႇ။ မိတ်ႉသႃႇတိတ်ႉထိပဵၼ်ၽႂ် ပဵၼ်ဢတ်ႉတၼႃႇ၊ သမ်ႇမႃႇတိတ်ႉထိပဵၼ်သမ်ႇမႃႇတိတ်ႉထိမၵ်ႉဢၼ်ၵႂႃႇၵိူတ်ႇၶိုၼ်ႈမႃး။ ပေႃးမႃးသမ်ႇမႃႇတိတ်ႉထိမၵ်ႉဢၼ်ၵႂႃႇၵိူတ်ႇၶိုၼ်ႈမႃး ႁၼ်ထိုင်ဢၼတ်ႉတသၽႃႇသၽေႃးၼႆၵေႃႈ မၵ်ႉတြႃးၼၼ်ႉ ၵိူတ်ႇၵပ်းတၢမ်းသႂ်ႇသေၼႆႉ တတ်းပႅတ်ႈဢတ်ႉတၵိလေႇသႃႇ ၶၢတ်ႇပုတ်းတူၵ်းၵႂႃႇၼၼ်ႉ မိူဝ်ႈၼၼ်ႉ ၵိူတ်ႇတႅၼ်းသႂ်ႇၵၼ် ပေႃးသမ်ႇမႃႇတိတ်ႉထိၵိူတ်ႇၵေႃႈ မိတ်ႉသႃႇတိတ်ႉထိၶၢတ်ႇတူၵ်းၵႂႃႇၼၼ်ႉ ႁႂ်ႈပွင်ႇလႅင်းၸႅင်ႈလႅင်းၸႂ် ႁွင်ႉဝႃႈသမ်ႇမႃႇတိတ်ႉထိ။ ပေႃးမိတ်ႉသႃႇတိတ်ႉထိၶၢတ်ႇတူၵ်းၵႂႃႇယဝ်ႉၼႆၵေႃႈ ဢၼ်ၵပ်းၽွမ်ႉၸွမ်းပႆမႃး မိူဝ်ႈၵႆႈဢရႁတေႃးၼၼ်ႉ မၼ်းၶိုၼ်းပဵၼ်လဵဝ်ၵၼ်ဝႆႉၼႃႇ။ ၵၢင်ႇၶႃႇတရၼ ဝိသုတ်ႉထိ ၵၢင်ႇၶႃႇတရၼၼႆႉ ၶၢတ်ႇပိတ်ႉတူၵ်းၵႂႃႇ သတ်ႉထႃႇတရ ၵိူတ်ႇၶိုၼ်ႈမႃးတႅၼ်းသႂ်ႇ ၶၢၼ်ႉၼၼ်ႉၵိူတ်ႇ တိတ်ႉထိ ထိၼၼၼ်ႉၵိူတ်ႇလူင်းၵႂႃႇ ၶၢၼ်ႉၵိူတ်ႇလူင်းၵႂႃႇ ဝီႇရိယၵိူတ်ႇၶိုၼ်ႈမႃးတႅၼ်းသႂ်ႇ မေႃးႁၵိူတ်ႇ ၶၢတ်ႇပိတ်ႉတူၵ်းၵႂႃႇၼႆႉ ဝိၸႃႇၼႆႉ ၵိူတ်ႇၶိုၼ်ႈမႃးတႅၼ်းသႂ်ႇ ဢႁိရိၵၼႆႉ ၵိူတ်ႇၶိုၼ်ႈလူင်းၵႂႃႇ ဢႁိရိဢေႃးတပ္ပ ၵိူတ်ႇၶိုၼ်ႈမႃးတႅၼ်းသႂ်ႇ ဢုတ်ႉထၸၵိူတ်ႇ ၶၢတ်ႇပိတ်ႉတူၵ်းၵႂႃႇၼႆႉ သမ်ႇမႃႇတိတ်ႉထိ ၵိူတ်ႇၶိုၼ်ႈမႃးတႅၼ်းသႂ်ႇ ႁဵတ်းၼႆၼႃႇ။ တေႃးသၵိူတ်ႇၶိုၼ်ႈလူင်းၵႂႃႇၼႆႉ ပီႇတိၵိူတ်ႇၶိုၼ်ႈမႃးတႅၼ်းသႂ်ႇၼႆႉ ပဵၼ်ၶၢင်ႈလဵဝ်ၵမ်းလဵဝ်ၵၼ်ၼႆႉၼႃႇ မၵ်ႉတြႃးၵုင်ႇၸဝ်ႈၵဝ်ႇ ပိူဝ်ႈပဵၼ်သွႆႈလဵဝ်ၵၼ် လူင်းၶိုၼ်ႈၵႂႃႇၼႆႉ ဢမ်ႇၸႂ်ႈလႄႈဝႃႈ လႆႈၵမ်းဢၼ်ဢမ်ႇၸႂ်ႈၼႆႉ ပဵၼ်ဝိထီႇၵပ်းၸၢမ်းၵၼ် လူင်းၶိုၼ်ႈၵႂႃႇ။ เมื่อคำว่าสัมมานั่นน่ะ ตัวสัมมาตัวนั้นน่ะ หมายถึงสัมมาทิฏฐิ ตัวความเห็นถูกต้องนั่นเลยทีเดียว เมื่อสัมมาทิฏฐิเกิดขึ้น มิจฉาทิฏฐิก็ดับลงไป เป็นเวลาเดียวกัน พอสัมมาทิฏฐิเกิดปั๊บ มิจฉาทิฏฐิก็ดับลงไป พอมันดับลงไปแล้ว มรรคก็เกิดขึ้นนะ มรรคเกิดขึ้นแล้ว มรรคเกิดขึ้นตัดอัตตาขาด อนัตตาก็เกิดขึ้นมาแทนในทันทีทันใด เมื่อหิริเกิดขึ้น อโนตัปปะ ความไม่เกรงกลัวต่อบาปก็ดับลงไปทันทีเนาะ เดี๋ยวนะ อหิริกะเนาะ อหิริกะ ความไม่ละอายต่อบาปเนาะ ถ้าหิริ ความละอายต่อบาปเกิดขึ้น อหิริกะ ความไม่ละอายต่อบาปก็ดับลงไปทันที อโนตัปปะ ความไม่เกรงกลัวต่อบาป ความไม่เกรงกลัวต่อบาปนั่นน่ะ เมื่อโอตัปปะ ความกลัวต่อบาปเกิดขึ้น ความไม่เกรงกลัวต่อบาปมันก็ดับลงไปทันที เมื่อสัมมาทิฏฐิเกิดขึ้น อุทธัจจะ ความเห็นความฟุ้งซ่านนั้นก็ดับลงไปทันที เมื่อปีติเกิดขึ้น หลังจากที่มรรคเกิดขึ้นแล้ว โทสะก็ดับลงไปทันทีเนาะ มันมีอยู่เก้าอย่าง อย่างที่หลวงพ่อบอกเมื่อกี้ ธรรมทั้งเก้าอย่างเนี้ย มันไม่ได้เกิดขึ้นมาทีละครั้ง ทีละครั้ง เรียงกันไปเป็น หนึ่ง สอง สาม สี่ ห้า หก เจ็ด แปด เก้า มันเกิดขึ้นมาครั้งเดียว ปึ๊บเดียว แล้วก็ดับลงไปพร้อมกันครั้งเดียว ธรรมที่เป็นฝ่ายถูกต้องเกิดขึ้นมา ธรรมที่เป็นฝ่ายผิดก็ดับลงไปทันทีต่อหน้าต่อตานั้นเลย ႁဝ်းၵေႃႈ ပေႃးႁဝ်းမႃးလႆႈတြႃးဢၼ်ၼႆႉမႃးၼႆႉ ႁဝ်းတေပဵၼ်သင်လႃႇၼႆ လႄႈ လုၵ်ႈၸဝ်ႈၽြႃးပဵၼ်ၽႂ်လႆႈၼႆၼႃႇ လႄႈ လုၵ်ႈၽြႃးပဵၼ်ၸဝ်ႈ ဢမ်ႇယၢင်ႇပဵၼ်သင်။ ဢူႈမႃႇမၼ်း သထေးဢူင်ႇၵေႃႉၼၼ်ႉၼႆႉ ငိုၼ်းၶမ်းပဵတ်ႉၸေး ၶူဝ်းၶွင်လူင်မၼ်း ဢၼ်မီးယူႇၼႂ်းယွင်ၼႂ်းယေးၼၼ်ႉၼႆႉ ဢၼ်တေပုတ်ႈၶၢမ်ႇၸၢမ်ႇၸႃး ဢၼ်ငိုၼ်းၶမ်းမီးၼႂ်းယွင်ၼႂ်းယေးၼၼ်ႉ ဢၼ်ဝႆႉယူႇၼၼ်ႉ ပဵၼ်ၽႂ် ပဵၼ်လႄႈ လုၵ်ႈယိင်းလုၵ်ႈၸၢႆး ဢမ်ႇမီးသင်ၼႃႇ မီးလုၵ်ႈယိင်းလုၵ်ႈၸၢႆးၵေႃႈ ဢမ်ႇပုတ်ႈ ဢၼ်မီးပဵတ်ႉၸေး ၶူဝ်းၶွင် ၵွင်တြႃးလူင် ယေးတြႃးလူင် သမ်ႇမႃႇသမ်ႇပုတ်ႉထေႃး ၽြႃးပဵၼ်ၸဝ်ႈႁဝ်းလႆႈမႃးၼၼ်ႉ သမ်ႇမႃႇတိတ်ႉထႃႇတိ ပုတ်ႉထတိ ပုတ်ႉထေႃးၼၼ်ႉ လႆႈမႃးႁဵတ်းမႃးႁႃမႃးလႆႈမႃးၼၼ်ႉ ၵေႃႉတေပုတ်ႈၶၢမ်ႇၸႃး ပေႃးႁပ်ႉဢဝ်တၢင်းလင်ၼၼ်ႉ ပဵၼ်ၽႂ်လႃႇၼႆ ပဵၼ်လုၵ်ႈၽြႃးပဵၼ်ၸဝ်ႈ လုၵ်ႈၽြႃးပဵၼ်ၸဝ်ႈ ပဵၼ်သႃႇဝၵ်ႉ သႃႇဝၵ်ႉၵၼ်ဝႃႈ မႅၼ်ႈၵေႃႉဢၼ်ထွမ်ႇၵႂၢမ်းသင်ႇၵႂၢမ်းသွၼ် ၸဝ်ႈၼၼ်ႉ ပဵၼ်သႃႇဝၵ်ႉ ပဵၼ်လုၵ်ႈႁၵ်ႉၸဝ်ႈၼႆ။ เมื่อเราได้ธรรมอย่างนี้เกิดขึ้นมาแล้ว เราอะไรล่ะ ก็เป็นลูกของพระพุทธเจ้าเต็มตัวเลยทีเดียว เมื่อได้ธรรมดังที่กล่าวมานี้แล้ว เมื่อเป็นลูกของพระพุทธเจ้าเต็มตัวนั้นเป็นอย่างไร เป็นลูกของพระพุทธเจ้าเต็มตัวก็คือผู้ที่ได้ เห็นธรรมแล้วเข้าถึงมรรคผลนิพพานที่สงบเย็น เดินตามรอยแห่งพระพุทธเจ้า อันนี้ก็ได้ความเป็นสาวกโดยสมบูรณ์ของพระสัมมาสัมพุทธเจ้านั่นเอง တီႈႁူႉငၢႆႈႁၼ်ငၢႆႈမၼ်းၵေႃႈ တီႈၼႆႈၼႆႉ သမ်ႇမႃႇတိတ်ႉထႃႇတိ ပုၵ်ႉၸတေႇတိ ပုတ်ႉထေႃးၼႆႉ ပုၵ်ႉၸတေႇတိ ပုတ်ႉထေႃး တြႃးတင်းသဵင်ႈတင်းလူင် ႁူႉႁၼ်ထိုင်ယဝ်ႉၼႆႉ သမ်ႇမႃႇတိတ်ႉထႃႇတိ ဢဝ်သမ်ႇမႃႇတိတ်ႉထိမႃးဢႅင်ႇၵႃႇ တေလႆႈႁၼ်ထိုင်ၵႂႃႇၼႆႉ ပေႃးမႃးႁုပ်ႈၼႃႈပႅတ်ႈၼႆႉ သမ်ႇမႃႇတိတ်ႉထိ မၵ်ႉဢႅင်ႇၵႃႇတြႃးၼၼ်ႉ ႁၼ်ထိုင်ဢၼတ်ႉတယဝ်ႉ တူဝ်လီငၢမ်းၼႆႉ ပဵၼ်မႃး ပဵၼ်ၽြႃးၶိုၼ်ႈမႃးၼႆႉ ၼႃႇ ပေႃးၵႂၢမ်းႁဝ်းၼႃႇ။ ดังบาลีที่ยกเมื่อกี้นี้ว่า สัมมาทิฏฐาติ พุทธสตีติ พุทโธ เนาะ เมื่อมีสัมมาทิฏฐิ มีความเห็นถูกต้องเกิดขึ้นมา แล้วก็ย่อมทำให้เกิดความเป็นพุทธะ เป็นผู้รู้ ผู้ตื่น ผู้เบิกบานขึ้นมา ได้ชื่อว่าเป็นพุทโธ เนาะ เป็นพุทโธ เป็นผู้รู้ ผู้ตื่น ผู้เบิกบาน ဝိၸႃႇတရၼသမ်ႇပၼ်ႇၼေႃးၼႆႉ ဝိၸႃႇသၢမ်ပႃး တရၼ 15 ၼႆႉၼႃႇ တြႃးတင်းမူတ်းတင်းပဵၼ်ၸိူဝ်းၼႆႉ ႁွင်ႉဝႃႈ ဝိၸႃႇတရၼသမ်ႇပၼ်ႇၼေႃး။ ဝိၸႃႇသၢမ်ပႃးၼႆႉ ပဵၼ်သင် တိပူႇဢႃႇ တိပ်ႉပၸၵ်ႉၶုၺၢၼ်ႇ တိပ်ႉပၸၵ်ႉၶုၺၢၼ်ႇ တႃၸဝ်ႈၼၼ်ႉ တိၵ်းႁၼ်ၶိုၼ်း ႁၼ်တႃ ႁၼ်ၽီ ႁၼ်သၢင် ၶဝ်မုင်ႈႁၼ်တူဝ်ၽီတူဝ်သၢင်ၶဝ်ယူႇၼႆႉ ႁွင်ႉတိပ်ႉပၸၵ်ႉၶုၺၢၼ်ႇၼႆႉ။ ပုပ်ႉပေႇၼိဝႃႇသၺၢၼ်ႇၼၼ်ႉ ၸဝ်ႈၵဝ်ႇလႆႈပဵၼ်မႃး ပဵၼ်ဝူဝ်း ပဵၼ်ၵႂၢႆး ပဵၼ်မူ ပဵၼ်မႃ ပဵၼ်ၸၢင်ႉ ပဵၼ်မႃႉ မႃးတၢင်းလင်ဢၼ် ပဵၼ်ၽီပဵၼ်ၵူၼ်းမႃးၼၼ်ႉ ႁၼ်ၶိုၼ်းသဵင်ႈသဵင်ႈၼႆႉ။ ဢႃႇသဝၵ်ႉၶယၺၢၼ်ႇၼၼ်ႉ ၵမ်းၼႆႉ ၼႂ်းတူဝ်ၶၼ်ႇထႃႇၵႃႇယ ၸဝ်ႈၵဝ်ႇၼႆႉ ၵႃႇမႃႇသဝႃႉၼႆႉ သဵင်ႈႁႃႉ ဢမ်ႇသဵင်ႈၼႆ လွမ်တူၺ်း ႁူႉၸၵ်းၶၼ်ထိုင် ဢေႃႈ ၵႃႇမႃႇသဝႃႉၼႆႉ ဢမ်ႇမီးယဝ်ႉၼႆ။ တိတ်ႉထႃႇသဝႃႉ တိတ်ႉထိၼႆႉ မီး ဢမ်ႇမီးၼႆ လွမ်တူၺ်း ႁၼ်ထိုင် ဢေႃႈ တိတ်ႉထိၼႆႉ ဢမ်ႇမီးယဝ်ႉၼႆ။ ၽဝႃႇသဝႃႉ ၽဝဝိပၢၵ်ႇ ၸႂ်ပတိသၼ်ႇထေႇ 19 သဵၼ်ႈၼႃႇ 20 သဵၼ်ႈၼၼ်ႉ မီးယဝ်ႉ ဢမ်ႇမီးႁႃႉၼႆ လွမ်တူၺ်း ဢေႃႈ ၸႂ်ပတိသၼ်ႇထေႇ 20 သဵၼ်ႈ တႃႇတေတဵၼ်းၼႂ်းမိူင်းၽီ မိူင်းသၢင် မိူင်းၵူၼ်းၵေႃႈ ဢမ်ႇမီးယဝ်ႉၼႆ ၸဝ်ႈႁူႉႁၼ်ထိုင်ၸိူင်ႉၼၼ် ႁွင်ႉဝႃႈ ၽဝႃႇသဝႃႉ။ တိတ်ႉထႃႇသဝႃႉ ဢတ်ႉတတိတ်ႉထိ လူင်ၼႆႉ မီးဢမ်ႇမီးၼႆ မုင်ႈတူၺ်းၼႆၵေႃႈ ဢေႃႈ ဢတ်ႉတၼႆၵေႃႈ ဢမ်ႇမီးယဝ်ႉၼႆ။ ၼၼ်ႉႁွင်ႉဝႃႈ ဢႃႇသဝၵ်ႉၶယၺၢၼ်ႇၼႆႉ ၼႂ်းၺၢၼ်ႇသၢမ်ပႃးၼႆႉ ၵိူတ်ႇၶိုၼ်ႈမႃးပဵၼ်ၵမ်းလဵဝ်ၵၼ်ၼႆႉ။ ทีนี้เมื่อได้ความเป็นอย่างนั้นแล้วนะ ก็มาต่ออีกแค่ว่า วิชชาจรณสัมปันโน วิชชาจรณสัมปันโน นั้นก็คือความถึงพร้อมด้วยวิชชาทั้งสาม และจรณะทั้ง 15 วิชชาทั้งสามนั้นมีตัวย่อว่า ทิ ปู อา นะ คือวิชชาสามอันแรกได้แก่ทิพจักขุ นะ มีดวงตาทิพย์ สามารถมองล่วงรู้เห็นไปทุกที่ทุกทาง ทุกหนทุกแห่ง ทุกภพ ทุกจักรวาล ปุพเพสันนิวาสานุสสติญาณ คือความล่วงระลึกรู้ชาติต่างๆ ในปางหลังย้อนได้ไปมากมาย นับไม่ถ้วน แล้วก็วิชชาอันที่สามคืออาสวักขยญาณ คือความที่สามารถทำกิเลสให้ดับสิ้น เข้าถึงความหลุดพ้นได้โดยเด็ดขาด อันนี้คือวิชชาทั้งสามนะ ทีนี้ตัวอาสวักขยญาณนั้นทำให้อาสวะหรือสิ่งที่หมักดองหมักหมมนั่นน่ะ หมดสิ้นไป มีอะไรบ้าง มีกามาสวะ คือกามนะ กาม ความยินดีพอใจในสัมผัสของตา หู จมูก ลิ้น กาย ใจนั้นดับไปนะ ทิฏฐาสวะ ความเห็นผิดนั้นดับไปนะ อัตตา ความเห็นเป็นอัตตานั้นดับไป ภวาสวะ ความที่จะมีภพชาติที่จะต้องไปเกิดอีกนั้นก็ไม่มีแล้วนะ ดับไป อวิชชาสวะนะ ความไม่รู้ โมหะ ก็ดับไปอย่างนี้นะ อันนี้คือลักษณะของอาสวักขยญาณ คือความพ้นไปจากอาสวะ တရၼၼႃႇ တၢင်းတိုဝ်းၵမ် တရၼၼႆႉ မီးၼိုင်ႈၼႆႉ ၸၢၼ်ႇသီႇၸၢၼ်ႇႁေၼႆႉ သုတ်ႉတ ၸႃႇၵ ပိၺ်ႇၺႃႇ ႁိရိ ဢေႃးတပ္ပ ဢုၸ်ႉၸႃႇ သူႇၵွင်းတြႃး ၽူႈလီၽူႈမျၢတ်ႈၶဝ် ၸဵတ်းပိူင်ႁေၼႆႉ ဢၼ်ပဵၼ်မႃးၸူးတြႃးသီႇပႃးႁေ တြႃး 15 ၼႆႉ ႁွင်ႉဝႃႈ တရၼၼႆႉၼႃႇ။ တရၼၼႆႉ ၵႂၢင်ႈၼႃႇ ပေႃးတေလၢတ်ႈမၼ်း တရၼၼႆႉ ၵႂႃႇပဵၼ်ၸူဝ်ႈမူင်းဢႃႈ။ ทีนี้พูดถึงจรณะ 15 นั้น ตัวจรณะ 15 นั้นเป็นเรื่องฌานสี่ และเรื่องอะไร เรื่องของพรหม เรื่องของธรรม ผมจำไม่ได้นะ เจ็ดอย่าง และเรื่องของพรหมวิหารสี่อย่าง เป็นจรณะ 15 รวมกันแล้วเป็น 15 อันนี้หลวงพ่อบอกว่าถ้าจะมาพูดเรื่องจรณะเนี่ย พูดกันอีกหลายวันน่ะ กว่าจะหมด ၸရၼၼႆႉ သင်ဝႃႈမႃးႁုပ်ႈလၢတ်ႈပၼ်ၼႆၼႆႉ တင်းဝိၸႃႇလႄႈ ၸရၼၼႆႉ မၼ်းၼႆႉ ဝိၸႃႇၼၼ်ႉ ပဵၼ်ဝိပသၼႃႇၼႃႇ။ ၸရၼၼႆႉ ပဵၼ်သင် ပဵၼ်သတိလႄႈ သမႃႇထိ။ ဝိၸႃႇပဵၼ်သင် သမႃႇထိ သမႃႇသင်ႇၵပ်ႉပ မၵ်ႉၵင်ႇၼႃႇ။ ႁုပ်ႈလၢတ်ႈ ႁူဝ်ၶေႃႈ ပရမတ်ႉထသၽႃႇ သၽေႃးတြႃးမၼ်းၼၼ်ႉ။ ၸရၼၼၼ်ႉ သမ်ႉပဵၼ်သင် သတိလႄႈ သမႃႇထိ။ သတိတင်း သမႃႇထိ တင်း သမႃႇသင်ႇၵပ်ႉပ တင်း သမႃႇတိတ်ႉထိ တြႃးသွင်ၵူႈၼႆႉ ႁွင်ႉဝႃႈ ဝိၸႃႇၸရၼၼႆႉ။ ႁဝ်းႁႃးတင်းမူတ်းတင်းပိတ်းၵေႃႈ မိူဝ်ႈၽွင်းယၢမ်းႁဝ်းၼင်ႈႁေ ၸဵပ်းၸဵပ်း ပေႃးၶိုၼ်ႈမႃး ဢေႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ် ဢမ်ႇလိုမ်းဝူၼ်ႉ ဢၼတ်ႉတ ဢမ်ႇၸႂ်ႈၶွင်ၵဝ် ၼၼ်ႉပဵၼ်သင် ပဵၼ် သမႃႇသင်ႇၵပ်ႉပ လႄႈ သတိ ပဵၼ်ဝိၸႃႇလႄႈ ၸရၼ တြႃးသွင်တူဝ်ၼႆႉ။ မိူဝ်ႈဢၼ်ယဵမ်ႈယၵ်ႉသႂ်ႇတင်းမၼ်း ဢေႃႈ ဢၼတ်ႉတၼၼ်ႉ ပဵၼ်လႆႈဝႆႉလႄႈ ဢၼ်ဢမ်ႇၶၢႆႉၼၼ်ႉ ပဵၼ်သမႃႇတိတ်ႉထိ ဢၼ်ႁၼ်ယူႇၼၼ်ႉ ပဵၼ်သမႃႇတိတ်ႉထိ ဢၼ်ဢမ်ႇၶၢႆႉၼၼ်ႉ သမႃႇထိ တြႃးသွင်တူဝ်ၼၼ်ႉ ၼၼ်ႉႁေႃႈ ဝိၸႃႇၸရၼ သွင်တူဝ်လႄႈ မီးတြႃးသွင်ၵူႈဝႆႉ ပေႃးတေၵႅပ်ႈတူဝ်ပရမတ်ႉထတြႃးမၼ်းၼၼ်ႉၼႃႇ။ ทีนี้ตัววิชชาและจรณะนั้น ถ้าจะมาว่าโดยสรุปย่อๆ ให้จำง่ายเข้าใจง่ายนั้น ตัววิชชาที่ว่านั้นก็คือตัวปัญญามรรค สัมมาสังกัปปะ สัมมาทิฏฐิ สองตัวนี้เอง แล้วตัวจรณะนั้นก็คือตัวสติกับสมาธินั่นเอง เวลาที่วิชชากับจรณะทำงานร่วมกันนั้น ตัวสัมมาสติเนี่ยจะหนุนปัญญาสัมมาสังกัปปะให้ทำงานไปได้ คือค้นหาความจริงไปอยู่อย่างนั้น แล้วตัวสัมมาทิฏฐิความเห็นถูกต้องนั้นจะมีสัมมาสมาธิเป็นตัวหนุนอยู่ ธรรมสองพวกอันนี้มันจะเดินเป็นคู่กันอยู่อย่างนี้ตลอดเวลา สติหนุนปัญญาค้นหาเหตุหาผล หาความจริง แล้วสมาธิก็หนุนปัญญาให้เห็นความจริงที่มันเห็นนั้น ดังตัวอย่างที่เรานั่งพิจารณาธรรมอยู่นี้ เมื่อพิจารณาค้นหาเข้าไปในรูปนามกายใจ ดูที่สภาวธรรมที่มันเกิดขึ้นเองเป็นเองแล้ว เมื่อค้นเข้าไปแล้วก็จะไปพบเห็นความจริง เห็นอนิจจังทุกขังอนัตตานั่นแหละ เมื่อเห็นสภาวธรรม คือเห็นอนัตตาชัดเจนแล้ว ตัวสัมมาสมาธิเนี่ย ก็จะหนุนให้ปัญญา เฝ้าดูอยู่ที่สภาวะอนัตตาอย่างนั้น ซาบซึ้งอยู่กับใจว่า อ๋อ เนี่ย อนัตตา อนัตตา ความรู้สึกความเป็นต่างๆ ในร่างกายจิตใจนั้นมันเป็นอนัตตา สัมมาสมาธิจะหนุนให้ปัญญา คือดวงตาสัมมาทิฏฐิเนี่ย เห็นทุกสิ่งทุกอย่างเป็นอนัตตาอยู่งั้นตลอดเวลา เมื่อมันทำงานร่วมกันอย่างนี้ จึงได้ชื่อว่าวิชชาและจรณะ ဝိၸႃႇၸရၼ သမ်ႇပၼ်ႇၼေႃး တဵမ်ၽွမ်ႉၼႆႉ သမ်ႇတဵမ်ၽွမ်ႉလီ သမ်ႇပၼ်ႇၼေႃးဝႃႈ သတိလႄႈ သမ္မာသင်္ကပ္ပ သမ္မာทิฏฐิလႄႈ သမ္မာทิฏฐิၼႆႉ တြႃးသီႇတူဝ်သွင်ၵူႈၼႆႉ တဵမ်ၽွမ်ႉပဵင်းလီသေယဝ်ႉလႄႈ ႁၼ်ထိုင်တြႃးလီ တြႃးမျၢတ်ႈ တြႃးတင်းသဵင်ႈၼၼ်ႉ ႁၼ်ထိုင်တြႃးဢၼတ်ႉတ ၵေႃႈပဵၼ်တြႃးတင်းမူတ်း မီးသင်မီးၼၼ်ႉ ဢၼတ်ႉတၼႆႉ ႁေႃးမႃးၼႆဝႃႈၼၼ်ႉ သပ်ႉပေ ထမ်ႇမႃႇၼၼ်ႉလူး မၼ်းလိူဝ်တြႃးဢၼတ်ႉတၼႆႉ မီးသင်ထႅင်ႈ။ วิชชาจรณะสัมปันโน สัมปันโน ตัวนี้แปลว่าสมบูรณ์พร้อมนะ สมบูรณ์พร้อมอย่างไร สมบูรณ์พร้อมที่ตัวปัญญา สัมมาสังกัปปะ สัมมาทิฏฐิ สัมมาสติ สัมมาสมาธิ สังกัปปะกับสัมมาสติคู่กันอยู่ ทำงานคู่กันอยู่ สัมมาทิฏฐิความเห็นถูกต้องกับสัมมาสมาธิทำงานคู่กันอยู่ ธรรมสี่ตัวสองคู่อันนี้มีความสมบูรณ์พร้อมทำงานร่วมกันไปอยู่อย่างนั้น เมื่อมันมีความสมบูรณ์พร้อมทำงานร่วมกันไปอยู่อย่างนั้น ในที่สุดมันก็เห็นถึงสภาวธรรม คืออนัตตา แล้วมรรคผลมันก็เกิดขึ้นตามมา อันนี้คือตัววิชชาจรณะสัมปันโนนะ သမ္မာသမ္ဗုဒ္ဓော ဝိဇ္ဇာစရဏသမ္ပန္နော ၼႆႉ ပေႃးဝႃႈႁဝ်းမီး ႁဝ်းပွင်ႇၸႅင်ႈလႅင်းၸႂ် ၼႂ်းၸႂ်ၼႂ်းၶေႃးႁဝ်းယဝ်ႉ ႁူႉၸႅင်ႈလႅင်းၸႂ်ယဝ်ႉၼႆ မိူၼ်ၸိူင်ႉႁိုဝ်ၼႆ မိူၼ်ၼင်ႇၵူၼ်းၵေႃႉတႃလီ ၵိၼ်ၼူမ်းမႄႈမၼ်း ဢေႃႈ မႄႈႁဝ်းၼႆႉ ႁၢင်ႈလီၸႃႉ ယွမ်းသူပ်းႁဵင်ၼႆၼႆႉ ၼႆၵေႃႈႁူႉ၊ မႄႈႁဝ်းၼႆႉ ဢမ်ႇယွမ်းသူပ်းႁဵင်ၼႆၼႆႉ ၼႆၵေႃႈႁူႉၼႃႇ။ ႁၢင်ႈလီႁၢင်ႈၸႃႉၼႆၵေႃႈႁူႉၼႃႇ၊ မႄႈႁဝ်းၼႆႉထဝ်ႈ မႄႈႁဝ်းၼႆႉၼုမ်ႇၼႆၵေႃႈႁူႉ၊ တေပွင်ႇၸႅင်ႈလႅင်းၸႂ်မႃးမိူၼ်ၼင်ႇၼၼ်။ เมื่อมีความเป็นอรหังสัมมาสัมพุทโธ วิชชาจรณะสัมปันโน อย่างนี้แล้ว มันจะเป็นอุปมาเหมือนอย่างไร เหมือนกับ เด็กที่จะกินนมแม่แต่มีตาดี เปิดตาสว่างมองขึ้นมาอย่างนั้น เมื่อกี้หลวงพ่อแปลว่า เด็กที่มันหลับหูหลับตาดูดกินนมแม่อยู่ ไม่เคยมองหน้าแม่เลย เหมือนคนไม่เห็นคุณพระพุทธเจ้าน่ะ อุปมาอย่างนั้นเนี่ย เหมือนถ้าพูดให้มันแรงๆ หน่อยก็เหมือนคนตาบอดนั่นเอง เมื่อไม่มีวิชชาจรณสัมปันโน แต่ว่าพอมีวิชชาจรณสัมปันโนขึ้นมาแล้วก็เหมือนลูกอ่อนที่กินนมแม่ มีตาดี ตาไม่บอด แล้วเหลือบตาขึ้นมองแม่ เขาก็จะเห็นว่าหน้าแม่ตัวเองนั่นน่ะ เป็นสาว เป็นคนแก่ เหี่ยวหรือยัง สวยไม่สวย อะไรต่างๆ นี่ก็จะได้เห็นชัดขึ้นมาประจักษ์กับตาตัวเองอย่างนี้ นี่คืออุปมา ที่เป็นอุปไมยเปรียบเทียบกับความเป็นวิชชาจรณสัมปันโนนี้ သုၵတေႃး ၼႆႉ သုၵတေႃး ၼႆႉ ႁွတ်ႈထိုင်တီႈလီၼႆႉ ႁွတ်ႈထိုင်တီႈလီၼႆႉၼႃႇ တူင်ႇသလမ်ႇ တူင်ႇတရမ်ႇၼႆႉ ၼိပ်ႉပႃႇၼမ်ႇ ၵၸ်ႉၸတိ တိ သုၵတေႃး ၼႆႉ သုၼ်ထလမ်ႇ တီႈဢၼ် ဢတ်ႉတလူင် မႃႇၼလူင် တိတ်ႉထိလူင် ဝိၸိၵိတ်ႉသႃႇလူင် သုၵ်ႉယုင်ႈဢူၼ်ၵဝ်းတဝ်ႈယူႇ ဝၼ်းဝၼ်းၶိုၼ်းၶိုၼ်း ဢမ်ႇၵိုတ်းဢမ်ႇလိုဝ်ႈၼၼ်ႉၼႆႉ သုၼ်ထလမ်ႇၼၼ်ႉၼႆႉ လပ်းမွတ်ႇယဵၼ်ႁၢႆၼၼ်ႉ တီႈၼၼ်ႈလပ်း တီႈၼၼ်ႈလပ်းမွတ်ႇယဵၼ်ႁၢႆၼၼ်ႉၼႆႉ ႁွင်ႉဝႃႈသုၼ်ထလမ်ႇ။ ၵၸ်ႉၸတိ ၼႆႉ ၸၢင်ႈၵႂႃႇၼႆႉ ဢိတိ ၼႃႇတိ ၵွပ်ႈပိူဝ်ႈၸၢင်ႈၵႂႃႇ တီႈဢၼ် ဢတ်ႉတ တိတ်ႉထိ ဝိၸိၵိတ်ႉသႃႇ မႃႇၼ လပ်းမွတ်ႇယဵၼ်ႁၢႆ ၸိူဝ်ႉၼင်ႇၼႆလႄႈ သုၵတေႃး ၸိုဝ်ႈဝႃႈ သုၵတႃႇၼႆႉ။ သုၵတႃႇၼႆႉ ၽြႃးပဵၼ်ၸဝ်ႈ ၸၢင်ႈမေႃဢွၼ်ဢဝ် သတ်ႉတဝႃႇၶဝ် ၵႂႃႇႁွတ်ႈထိုင်တီႈဢၼ် လေႃးၽ မႃႇၼ တိတ်ႉထိ ဝိၸိၵိတ်ႉသႃႇ ဢႁိရိၵ ၼုတ်ႉတပ ဢုထၸတြႃး ထိၼ တေႃးသတြႃးလူင် လပ်းမွတ်ႇယဵၼ်ႁၢႆၼၼ်ႉၼႆၸိုင် ၽြႃးပဵၼ်ၸဝ်ႈၼၼ်ႉ ၸိုဝ်ႈမၼ်းၸဝ်ႈ ႁွင်ႉဝႃႈ သုၼ်တြႃးၼႆႉ။ ႁဝ်းႁႃးတင်းသဵင်ႈ ၵူႈၵေႃႉၵူႈၵူၼ်း ဝႃႈပေႃးမေႃလပ်းတႃသေ ယဵမ်ႈယႅၵ်ႉတူၺ်းၵႂႃႇ တီႈဢၼ်သုၼ်တြႃးၼႆႉ တီႈဢၼ်တုၵ်ႉၶ ႁဵတ်ႇတုၵ်ႉၶလူင် လပ်းမွတ်ႇယဵၼ်ႁၢႆ ဝၢႆးငိမ်းၵႂႃႇ ယဵၼ်ယူႇ ဢတ်ႉတဢမ်ႇႁၢႆႉ တေႃးသဢမ်ႇမီး ပဵၼ်သေႃးမၼတ်ႉသယူႇ ပဵၼ်ပီႇတိယူႇ သေႃးမၼတ်ႉသယူႇ မိူဝ်ႈၽွင်းယၢမ်းၼင်ႇၼၼ်ၼၼ်ႉၼႆႉ ၸင်ႇပဵၼ်သင်လႃႇၼႆႉ ပဵၼ်သုၼ်တြႃး သုၼ်တြႃးၼႆႉ ၵၸ်ႉၸတိ ၸၢင်ႈၵႂႃႇၼႆႉ မၼ်းႁၼ်ထိုင်ၼၼ်ႉႁဝ်းၵႂႃႇၼႆႉ ၵွပ်ႈပိူဝ်ႈၸၢင်ႈၵႂႃႇႁၼ်ထိုင်ၸိူင်ႉၼၼ် ၸင်ႇႁွင်ႉဝႃႈ သုၵတေႃးၼႆႉ။ ႁဝ်းၵူႈၵေႃႉၵူႈၵူၼ်းၼႆႉၵေႃႈ ပေႃးဝႃႈမေႃယႃႇၼင်ႈလပ်းတႃသေ လွမ်တူၺ်း ရုပ်ႈထၢတ်ႈ ၼၢမ်ႇထၢတ်ႈ ပရမတ်ႉသၽေႃး ၼႂ်းၸဝ်ႈၵဝ်ႇ ႁၼ်ထိုင်ဢၼတ်ႉတယူႇ ဢတ်ႉတလပ်းမွတ်ႇယဵၼ်ဝႆႉယူႇ ပဵၼ်ဢုပဵၵ်ႉၶႃႇ သငူပ်ႉရငပ်ႉယဵၼ်သိမ်းဝႆႉယူႇ မိူဝ်ႈၽွင်းယၢမ်းၼင်ႇၼၼ် ပဵၼ်သုၼ်တြႃးဝႆႉယဝ်ႉယဝ်ႉ။ ทีนี้ สุขโต สุขโต ที่เราแปลว่าเป็นผู้ไปดีแล้วนั้น ความหมายที่แท้จริงคือเป็นผู้ไปถึงที่ดีแล้วเนาะ ไปถึงที่ดีแล้ว ไปถึงที่แล้ว อันนี้มีบาลีที่หลวงพ่อได้ยกขึ้นมาเมื่อกี้ ผมจำได้แต่คำว่า สุนทรี สุนทรีนั่นเอง สุนทระนะ มันนี้มีความหมายว่าอย่างไร แปลว่าเป็นผู้ที่ไปถึงที่ที่กิเลสทั้ง 10 ตัว คือ โมหะ อหิริกะ อโนตตัปปะ อุทธัจจะ โลภะ มานะ ทิฏฐิ โทสะ กุกุจจะ และวิจิกิจฉา กิเลสทั้ง 10 ตัวเนี่ย ดับเย็นไปแล้วนะ ไม่มีแล้ว ที่ที่นั่นไม่มีกิเลสทั้ง 10 ตัว กิเลสทั้ง 10 ตัวดับเย็นไปแล้ว ตรงนั้นเรียกว่าสุนทระ สุนทรี เมื่อผู้ใดก็ตามได้ประพฤติปฏิบัติธรรมไปจนถึงที่ที่กิเลสดับเย็นหมดสิ้นแล้ว ไม่มีเหลือแล้ว สิ้นเชื้อไปแล้ว ตรงนั้นแหละเป็นสุขโต เนาะ เป็นที่ที่ดีที่ได้ไปถึง อันนี้เมื่อไปถึงที่ที่ว่านี้มันเป็นอย่างไร ก็อุปมาเหมือนดังผู้ที่มาประพฤติปฏิบัติธรรม เมื่อประพฤติไปแล้วเกิดดวงตาเห็นธรรม ทำลายมิจฉาทิฏฐิลงจบลงไปแล้ว ทำลายกิเลสตัณหาทั้งหลายให้ดับสนิทเย็นลงไปตามลำดับลำดับ ก็ได้เข้าไปถึงที่อันสุนทรีสุนทระที่ว่า ก็คือดับเย็นสงบเย็น ไปเสวยผลแห่งความสงบเย็นอันนั้นอยู่อย่างนั้น ที่หมายของสุนทรีตัวนี้นี่หมายถึงอรหัตผลเลยทีเดียว เพราะมันไม่มีกิเลสอะไรเหลืออยู่ มันก็เป็นที่ที่เย็นอย่างยิ่ง ไม่กลับมาร้อนอีก ไม่กลับมาเดือดร้อนอีกอย่างนี้ တီႈၵတ်းယဵၼ်သုၼ်တြႃး ဢၼ်ဝႃႈၼၼ်ႉ မၼ်းပွင်ႇဢၼ်လႂ် တင်းသုၺ်ႇၺတႃႇလႄႈ တင်းသုၼ်တြႃး တင်းသုၵတႃႇၼႆႉ ၶဝ်ပဵၼ်သၽေႃးတြႃးလဵဝ်လဵဝ်ၵၼ်ၼႃႇ။ သၽေႃးတြႃးၶဝ် မိူၼ်ၼင်ႇၶဝ်ဝႃႈ ၵိၼ်ၶဝ်ႈယၢၵ်ႇၶဝ်ႈဝႃႈ ၼႆႉ မီးတႃႇၶဝ်ႈဝႃႈ ၸႃႉၵႂႃႇၵႂၢမ်းၵူၼ်းလၢတ်ႈ ၵူႈသမ်ႇၵူႈပိူင်ၼၼ်ႉ မၼ်းပဵၼ်ဢၼ်ပၼ်ႇယဵတ်ႈ ပၼ်ႇယဵတ်ႈသႂ်ႇၼႂ်းသူပ်း ၸဵဝ်းဢိုၼ်ႇ ၸဵဝ်းဢိုၼ်ႇၼၼ်ႉ မၼ်းပွင်ႇသၽေႃးတြႃးၸိူင်ႉၼၼ်။ ၼႆႉၵေႃႈ မိူၼ်ၼင်ႇၵႂႃႇပဵၼ်ၵႂၢမ်းၵႂႃႇၼိပ်ႉပၢၼ်ႇလဵဝ် ၼိပ်ႉပၢၼ်ႇၼမ် တုင်ႇတရမ်ႇ ၼိပ်ႉပၢၼ်ႇၼမ် ၵၸ်ႉၸတိ ၵမ်းၼႆႉ သုၵတံ မၵ်ႉၵပတိ ဢိတိ ၼႃႇတိ မၵ်ႉၵေႃး သမ်ႉၼႆၼႆႉၼႃႇ။ သုၵတံ တီႈသုၵတ သုၵတ ဢၼ်ဝႃႈၵႂႃႇၵႂႃႇ ဢၼ်ဝႃႈၼၼ်ႉ မၵ်ႉၵပတိ ပဵၼ်သဵၼ်ႈတၢင်း ၼႆႉ ဢိတိ ၼႃႇတိ ၵွပ်ႈပိူဝ်ႈပဵၼ်သဵၼ်ႈတၢင်း ဢၼ်ၵႂႃႇၸူး ၼိပ်ႉပၢၼ်ႇၵတ်းယဵၼ်ၸိူဝ်းၼႆႉ မၵ်ႉၵေႃး ၸိုဝ်ႈဝႃႈမၵ်ႉ မၼ်းပဵၼ်မၵ်ႉၶိုၼ်းၵူၺ်းၵေႃႈၼႃႇ ပဵၼ်သမႃႇထိမၵ်ႉၵင်ႇ သမ်ႇမႃႇသင်ၵပ်ႉပမၵ်ႉၵင်ႇၵူၺ်း ၶိုၼ်းမႃးယဝ်ႉ ၶိုၼ်းမၵ်ႉ ဢၼ်ၵႂႃႇပႅတ်ႇပိူင်ပႅတ်ႇပႃးၵူၺ်းၼင်ႇၵဝ်ႇ။ ทีนี้ สุญญตานะ สุนทระ สุขตะ สามตัวเนี่ยเป็นอันเดียวกัน คือความไปถึงที่ที่อัตตาเป็นศูนย์นะ เป็นที่ที่กิเลสดับเย็นทั้งหมด เป็นที่ที่มีความสุขเย็น ไม่มีการเปลี่ยนแปลงอีกต่อไปอย่างนี้ ทีนี้พระพุทธองค์ได้ตรัสเป็นบาลี ยกเป็นบาลีขึ้นมาว่า สุขตัง มัคคปติ เอเตนาติ มัคโค นะ ความที่จะไปถึงที่อันสุขเย็นอันนั้นเนี่ย มันมีเส้นทางที่จะไปถึงที่อันนั้น เส้นทางที่จะไปถึงที่ที่นั้น นั้นก็คือมัคโค คือมรรคมีองค์แปดนั่นเองแหละ คือเส้นทางหรือแนวการดำเนินทาง เพื่อจะให้ไปถึงที่สุขเย็นอันนั้น ၵမ်းၼႆႉ သုၼ်ႇတရၼိပ်ႉပၢၼ်ႇ ဢၼ်ဝႃႈၵေႃႈႁူႉယဝ်ႉ ၼႂ်းတြႃး တၼ်းၼႆႉၸိုင် ပေႃးဝႃႈမႃးၼင်ႈၵမ်ႇမထၢၼ်းၸိူင်ႉႁဝ်းႁႃးၸိူင်ႉၼႆ တိုၼ်းဝႃႈလႆႈမႃးၵူႈၵေႃႉၵူႈၵေႃႉယဝ်ႉၼႆၼႆႉ။ လေႃးၵဝိတူႇၼႆႉ လေႃးၵံ ဝိထတိ ၸႃႇၼႃႇတိ တိ လေႃးၵဝိတူႇၼႆႉ လေႃးၵံ လူၵ်ႈၶွၵ်ႈၵိူတ်ႇၵႄႇၸဵပ်းတၢႆ ဢၼ်ဝႃႈၼၼ်ႉ လူၵ်ႈဢၼ်ဝႃႈ ၶွၵ်ႈၵိူတ်ႇၵႄႇၸဵပ်းတၢႆ ပဵၼ်ၶွၵ်ႈတီႈၵိူတ်ႇၵႄႇၸဵပ်းတၢႆဢႃႉၼႃႇ။ ပေႃးမီးလူၵ်ႈၼႆၵေႃႈ ၶွၵ်ႈၵိူတ်ႇၵႄႇၸဵပ်းတၢႆၼႆႉ မၼ်းၸၢင်ႈၵိူတ်ႇၵႄႇၸဵပ်းတၢႆၵေႃႈလႄႈ လေႃးၵံလူၵ်ႈၼႆႉ ဝိထတိ ၸႃႇၼႃႇတိ တိၼႆႉ ဝိထတိၼႆႉ ၸဝ်ႈဝူၼ်ႉၼႆႉၼႃႇ ၸႃႇၼႃႇ ဝိထတိၼႆႉ ၸဝ်ႈႁၼ်ထိုင် ၸႃႇၼႃႇတိၼႆႉ ဝူၼ်ႉၼႆႉ ဝူၼ်ႉႁူႉႁၼ်ထိုင် လေႃးၵလူင် ၶွၵ်ႈတၢႆၵိူတ်ႇတၢႆၵိူတ်ႇၼႆႉ ဢိတိ ၼႃႇတိၵေႃႈ ၸဝ်ႈဝူၼ်ႉႁၼ်ထိုင် ၶွၵ်ႈတၢႆၵိူတ်ႇတၢႆၵိူတ်ႇ ၸိူင်ႉၼင်ႇၼႆလႄႈ လေႃးၵဝိတူႇ ၸိုဝ်ႈၸဝ်ႈၸွင်ႇ လေႃးၵဝိတူႇၼႆႉ ႁဝ်းၵေႃႈ ပေႃးမေႃဝူၼ်ႉႁၼ်ထိုင် ၶွၵ်ႈတၢႆၵိူတ်ႇ ဢၼ်ဝူၼ်ႉၼႆႉ မီးသမ်ႇမႃႇသင်ႇၵပ်ႉပၼေႃႈ ဢၼ်ႁၼ်ၼႆႉ မီးသမ်ႇမႃႇတိတ်ႉထိၼႆႉ ပေႃးဝူၼ်ႉႁၼ်ထိုင် ၶွၵ်ႈတၢႆၵိူတ်ႇတၢႆၵိူတ်ႇၼၼ်ႉၼႆၵေႃႈ ႁဝ်းၵေႃႈ ပဵၼ်လုၵ်ႈယိင်းလုၵ်ႈၸၢႆး လေႃးၵဝိတူႇ ၼင်ႇၵဝ်ႇ။ ทีนี้ สุนทระ สุนทรนิพพาน คือสุนทรี สุนทระ สถานที่สงบเย็นที่ว่านั้นคือนิพพานเนี่ย ตอนเนี้ยพวกเราก็ได้รู้แล้ว อันต่อไปคือโลกวิทู โลกวิทูที่เมืองไทยเราแปลว่าเป็นผู้รู้โลกอย่างแจ่มแจ้งนะ ความเป็นผู้รู้โลกอย่างแจ่มแจ้งนั้นรู้อย่างไร ความว่าโลกหรือโลกะนั้น ถ้าความหมายของมันแล้ว มันก็คือคุกแห่งความเกิดแก่เจ็บตายนั่นเอง โลกคือคุกแห่งความเกิดแก่เจ็บตาย เวียนว่ายตายเกิด ไม่รู้จักจบ ไม่รู้จักสิ้นนั่นเอง ทีนี้บาลีที่พระองค์ตรัสไว้ว่า โลกัง วิชติ ชานาติ โลกวิทู ผู้ที่มีปัญญา ตาปัญญา สัมมาสังกัปปะ สัมมาทิฏฐิเกิดขึ้น เห็นสภาวธรรมตามความเป็นจริง เห็นอนัตตาแล้ว ได้เข้าถึงธรรมแล้ว เขาก็ย่อมจะรู้เห็นว่า โลกอันเป็นที่เวียนว่ายแห่งความ เป็นที่เวียนว่ายของความเกิดแก่เจ็บตายนั้น มันเป็นอย่างไร เมื่อได้มีญาณปัญญารู้แจ้งแทงตลอดในเรื่องของโลกอย่างนี้แล้ว เขาก็ย่อมจะเบื่อหน่ายละจากโลกนี้เสีย ไม่มาวนเวียนอยู่ในโลกนี้ พ้นจากโลกนี้ไป อันนี้เรียกว่าโลกวิทูเนาะ လေႃးၵဝိတူႇၼႆႉ ၼိုင်ႈ သတ်ႉတလေႃးၵၼေႃႈ၊ သွင် သင်ႇၶႃႇရလေႃးၵ၊ သၢမ် ဢေႃးၵႃႇသလေႃးၵၼႆႉ မီးလေႃးၵသၢမ်ပိူင်။ ၼႂ်းလေႃးၵသၢမ်ပိူင်ၼႆႉ ပေႃးမႃးၸႅၵ်ႇၽႄၼႆႉ သမ်ႉ လေႃးၵပိၺ်ႇၺၢပ်ႈၼႆႉ သမ်ႉပိူင်ၼိုင်ႈ၊ လေႃးၵပရမၢတ်ႈၼႆႉ သမ်ႉပိူင်ၼိုင်ႈၼႆႉ မီးၵႂႃႇႁူၵ်းပိူင်ဢႃႈၼႃႈ။ လေႃးၵပိၺ်ႇၺၢပ်ႈ ဢၼ်ဝႃႈ သတ်ႉတလေႃးၵၼႆႉ ၽီဢိူဝ်ႈ သၢင်ဢိူဝ်ႈ ၵူၼ်းဢိူဝ်ႈ မူဢိူဝ်ႈ မႃဢိူဝ်ႈ မႅဝ်းဢိူဝ်ႈ ဝူဝ်းဢိူဝ်ႈ ၵႂၢႆးဢိူဝ်ႈ ၼႆႉ ၵႂႃႇပဵၼ်တူဝ်သတ်ႉတဝႃႇ တင်းသဵင်ႈတင်းလူင် ဢၼ်ၵႂႃႇဢၼ်ပႆ ဢၼ်လိူၼ်ႈဢၼ်မိၼ် တင်းမူတ်းတင်းပိတ်းၼႆႉ ၸိူင်ႉၼႆၼႆၸိုင် ႁွင်ႉဝႃႈ သတ်ႉတလေႃးၵ။ သတ်ႉတ ဢၼ်ဝႃႈ ႁွင်ႉဝႃႈ သတ်ႉတဝႃႇၼႆႉ လေႃးၵ ဢၼ်ဝႃႈ တၢႆၵိူတ်ႇ တၢႆၵိူတ်ႇ တီႈတႄႉမၼ်းၼႃႇ လေႃးၵ ဢၼ်ဝႃႈ ၶွၵ်ႈတၢႆၵိူတ်ႇ တၢႆၵိူတ်ႇ လေႃးၵ တၢႆၵိူတ်ႇ တၢႆၵိူတ်ႇၼႆႉ သတ်ႉတဝႃႇ ၽီၵူၼ်း တၢႆၵိူတ်ႇ တၢႆၵိူတ်ႇၼၼ်ႉ ႁွင်ႉဝႃႈ သတ်ႉတလေႃးၵၼႆႉ။ သင်ႇၶႃႇရလေႃးၵၼႆႉ မၼ်းၼႆႉ သင်ႇၶႃႇရလေႃးၵ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ဢၼ်သတ်ႉတဝႃႇ ၽီၵူၼ်း ဢွၼ်ၵၼ်ႁဵတ်း ဝၼ်းၶိုၼ်းၶိုၼ်း ဢမ်ႇႁဵတ်းၵုသူဝ်ႇၵေႃႈ ႁဵတ်းဢၵုသူဝ်ႇ ဢမ်ႇႁဵတ်းဢၵုသူဝ်ႇ တေပဵၼ်ၵုသူဝ်ႇ။ ၼႂ်းၵႃႈၵုသူဝ်ႇလႄႈ ဢၵုသူဝ်ႇ သွင်ဢၼ်ၼၼ်ႉၼႆႉ ၵူႈဝီႇထီႇၼႆႉ ဢမ်ႇဢၼ်လႄႈဢၼ် မၼ်းတဵၼ်းပဵၼ်ယူႇသေႇသေႇၼၼ်ႉ ၼၼ်ႉႁွင်ႉဝႃႈ သင်ႇၶႃႇရလေႃးၵၼႆႉ။ ဢေႃးၵႃႇသလေႃးၵၼႆႉ ၽုင်ႇတီႈယူႇ မိူင်းၽီ မိူင်းသၢင် မိူင်းၵူၼ်း မိူင်းငရၢႆး မိူင်းတိရိတ်ႉသၢၼ်ႇ မိူင်းပိတႃႇ မိူင်းဢသုရိၵေႇ ဝႃႈၼၼ်။ ၼၼ်ႉၵေႃႈ ၽုင်ႇၽီ ၽုင်ႇသၢင် ၽုင်ႇၵူၼ်း ၽုင်ႇဢပႄႇၼၼ်ႉ မၼ်းလႆႈၸိုင်ႁွင်ႉဝႃႈ ဢေႃးၵႃႇသလေႃးၵ။ ทีนี้ตัวคำว่าโลกเนี่ยแบ่งออกเป็นสามอย่าง อันที่หนึ่งเรียกว่าสัตตโลกะ สัตตโลกะคือโลกของสัตว์ที่ต้องเวียนว่ายตายเกิดนี่เอง เป็นโลกบัญญัติ โลกบัญญัติว่านี่เป็นสัตว์ เป็นคน เป็นเทวดา เป็นพรหม เป็นอะไรต่างๆ นี่ อันเป็นโลกที่เราบัญญัติขึ้นมาเอง ว่าเป็นโลกอันนั้นโลกอันนี้ นี่เป็นสัตตโลกะ สัตตะตัวนี้คือสัตว์ สัตว์โลกทั้งหลายนั่นเอง คือชีวิตที่ต้องเวียนว่ายตายเกิดอยู่ในโลกนั่นเอง อันที่สอง สังขารโลก สังขารโลกก็คือโลกที่เมื่อประพฤติกุศลหรืออกุศลแล้ว กุศลและอกุศลนั้นย่อมพาให้เวียนว่ายไปในโลกต่างๆ ในภพต่างๆ ปรุงแต่งไปเป็นเรื่องนั้นเรื่องนี้ต่างๆ ตามผลแห่งกุศลและอกุศล อันนี้เรียกว่าสังขารโลก ทีนี้โอกาสโลก โอกาสโลกนี้ก็คือภูมิ ภพภูมิที่จะได้ไปอยู่ไปเกิด ตั้งแต่อบายภูมิทั้งสี่ มนุษยภูมิหนึ่ง เทวดาภูมิหก พรหมภูมิ 20 ชั้น อันนี้เป็นโอกาสโลกนะ ၼႆႉပဵၼ်လေႃးၵပိၺ်ႇၺႃႇ ပဵၼ်ႁွင်ႉ သမ်ႇမုတိပိၺ်ႇၺႃႇ ႁွင်ႉတၢင်ႇလၢတ်ႈဢဝ် ဢမ်ႇမီးၼႃႇ။ ဢၼ်မီးလေႃးၵ ဢၼ်မီးၼႆႉ မီးထႅင်ႈဢၼ်ၼႆႉ ၼႂ်းသတ်ႉတလေႃးၵ သင်ႇၶႃႇရလေႃးၵ ဢေႃးၵႃႇသလေႃးၵၼႆႉ သတ်ႉတလေႃးၵၼႆႉ ၸၵ်ႉၶုဝိၺိၺ်ႇၼႆႉ သေႃးတဝိၺိၺ်ႇၼႆႉ ၶႃႇၼဝိၺိၺ်ႇ ၸိဝ်ႇႁႃႇဝိၺၢၼ်ႇ ၵႃႇယဝိၺၢၼ်ႇ မၼေႃးဝိၺၢၼ်ႇ မၼေႃးဝိၺႃႇၼဝိၺၢၼ်ႇ သတ်ႉတဝႃႈၸဵတ်း သတ်ႉတဝႃႈၸဵတ်းပိူင် သတ်ႉတၸဵတ်းပိူင်ၼၼ်ႉၼႃႇ ႁွင်ႉဝႃႈ သတ်ႉတလေႃးၵၼႆႉ ဢၼ်မီးတြႃးၸဵတ်းပိူင် ႁူမ်ႈၽွမ်ႉၸွမ်းၵၼ်ၼႆႉ ႁွင်ႉဝႃႈ သတ်ႉတလေႃးၵ။ ၵမ်းၼိုင်ႈ သတ်ႉတၼႆႉ ႁွင်ႉဝႃႈ လိၼ် ၼမ်ႉ ၾႆး လူမ်း တုၵ်ႉၶ သုၶ ဝိၺိၺ်ႇ မႃးၸူႉလုမ်းတုမ်ၵွင်ၵၼ်ၼႆႉ ဢၼ်ပွတ်းၼၼ်ႉတုမ်ၼၼ်ႉ ႁွင်ႉဝႃႈ သတ်ႉတလေႃးၵၼႆႉ။ ပဵၼ်ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ႁွင်ႉဝႃႈ သတ်ႉတလေႃးၵၼႆႉ ပရမတ်ႉထသၽႃႇဝသၽေႃးၼၼ်ႉ။ ၵမ်းၼိုင်ႈၼႆႉ လိၼ်ၼၼ်ႉ ဢၼ်ၸဵပ်းၸဵပ်းၼၼ်ႉ ပဵၼ်ဢေႃးၵႃႇသလေႃးၵ၊ ဢၼ်ၼၵ်းၼၵ်း ဢၼ်ပဵၼ်ဢေႃးၵႃႇသလေႃးၵ၊ ဢၼ်ၸဵပ်းၸဵပ်း ဢၼ်မႆႈမႆႈၼၼ်ႉ ပဵၼ်ဢေႃးၵႃႇသလေႃးၵၼႆႉ။ ဢၼ်ႁူႉၸၵ်းၸဵပ်း ဢၼ်ႁူႉၸၵ်းမႆႈၼၼ်ႉ ၼၼ်ႉပဵၼ်ယၢင်ႇ ပဵၼ်သတ်ႉတလေႃးၵၼႆႉ။ ဢၼ်ႁဵတ်းႁႂ်ႈႁၢင်ႈပွင်ၸဵပ်းယဝ်ႉဢမ်ႇယဝ်ႉ ၸဵပ်းယဝ်ႉဢမ်ႇယဝ်ႉ မႆႈယဝ်ႉဢမ်ႇယဝ်ႉ ႁဵတ်းႁၢင်ႈပွင် ပဵၼ်သင်ႇၶႃႇရလေႃးၵၼႆႉ။ ၼႆႉပဵၼ်ပရမတ်ႉထသၽႃႇဝ။ ပေႃးႁဝ်းပွင်ႇၸႅင်ႈလႅင်းႁၼ်ထိုင်ၼႆၸိုင် ႁဝ်းတိုၼ်းပဵၼ်လုၵ်ႈလေႃးၵဝိတူႇၸဝ်ႈယဝ်ႉယဝ်ႉၼႆႉ။ ทีนี้โลกอย่างที่ว่ามาเมื่อกี้นั้นเป็นโลกโดยสมมุติว่าเป็นอย่างนั้น แต่ว่าถ้าเป็นโลกโดยปรมัตถ์ โดยความเป็นจริงนั้นมันเป็นอย่างไร วิญญาณรับรู้ทั้งห้า มีวิญญาณทางตา จักขุงวิญญาณ วิญญาณทางหู โสตวิญญาณ วิญญาณทางลิ้น ชิวหาวิญญาณ วิญญาณทางจมูก ฆานวิญญาณ วิญญาณทางกายสัมผัส ผัสสะวิญญาณเนาะ แล้วก็วิญญาณทางใจคือมโนวิญญาณนะ มโนวิญญาณธาตุนั้น မၼေႃးဝိၺၢၼ်ႇထၢတ်ႈဝိၺၢၼ်ႇ။ မၼေႃးဝိၺၢၼ်ႇ မီးသွင်ဢၼ်ၼႃႇ။ မၼေႃးဝိၺၢၼ်ႇဢၼ်ၼိုင်ႈၼႆႉၼႆႉ မၼေႃးဝိၺၢၼ်ႇဢၼ်ၼိုင်ႈၼႆႉ ဢၼ်ႁပ်ႉဢဝ်တီႈဢွၵ်းဢေႃၼႆႉၼႆႉ ပဵၼ်တီႈႁွင်ႉသမႃႇထိသႅင် မၼေႃးဝိၺၢၼ်ႇ။ မၼေႃးဝိၺၢၼ်ႇၼထၢတ်ႈဝိၺၢၼ်ႇၼၼ်ႉ ပေႃးသမႃႇထိသႅင်ႁပ်ႉဢဝ်မႃးႁပ်ႉၶၢမ်ႇၵၼ်ၼႆႉ တုတိပတုပရမပႃႇႁူႇၼႆႉ မၼေႃးဝိၺၢၼ်ႇ မၼေႃးဝိၺၢၼ်ႇၼထၢတ်ႈဝိၺၢၼ်ႇ မၼေႃးဝိၺၢၼ်ႇ။ มโนวิญญาณธาตุ มโนวิญญาณเนาะ มโนวิญญาณธาตุนั้น เป็นตัวรับรู้ที่ปรากฏที่สมอง ส่วนมโนวิญญาณนั้นเป็นตัวรับรู้ประสาทรับรู้ที่หัวใจเนาะ เพราะฉะนั้นเรื่องของมโนนี่อยู่สองที่ อยู่ที่สมองกับอยู่ที่ใจสองที่ ประสาทรับรู้ทั้งหมดเนี่ย รวมกับทั้งความที่ไปรับรู้สภาวะธาตุดินน้ำลมไฟ สี่อย่างเนี่ยที่มันมาปรากฏขึ้นที่ใจเลยนั่นน่ะ มันเป็นเจ็ดเนาะ หกบวกหนึ่งเป็นเจ็ด เรียกว่าสัตตะโลกนะ สัตตะโลก ความรับรู้ทางทวารทั้งหกทั้งเจ็ดเนี่ย เป็นสัตตะโลกนะ สัตตะโลก แล้วความที่เมื่อมีความเจ็บความปวดเกิดขึ้นนั้น ตัวความเจ็บเกิดขึ้นนั้นก็เป็นสัตตะโลก ဢေႃးၵႃႇသလေႃးၵ။ ตัวความเจ็บที่เกิดขึ้นนั้นเป็นโอกาสโลกนะ ตัวจิตที่ไป รับรู้ทุกข์อยู่กับความเจ็บนั้นเป็นสังขารโลกเนาะ สังขารคือความปรุงออกไป แล้วตัวที่สัตตโลกะนี่เป็นอีสังขารกันนั่น สัตตโลกะ เจ็ดမဵဝ်းၼၼ်ႉၼႃႇ သတ်ႉတ จักขุ โสตะ ฆานะ ชิวหา กายะ มนะ มโนวิญญาณะ ၼၼ်ႉၼႃႇ။ မၼ်းပဵၼ်သတ်ႉတ။ อ๋อ สัตตโลกะ นั้นก็เป็นตัววิญญาณรับรู้ทั้งเจ็ดที่ เจ็ดที่นี่ ที่ใจกับสมองนี่เป็นคนละที่กัน รวมเป็นเจ็ดเนาะ ตา หู จมูก ลิ้น กาย ประสาทหัวใจ ประสาทสมอง รวมเป็นเจ็ดที่ อันนี้เรียกว่าสัตตโลกนะ สัตตโลก สังขารโลกก็คือตัวที่ปรุงนะ ปรุง โลก ออกมา โลกဢၼ်ဝႃႈၼၼ်ႉ မၼ်းသင်ဢၼ်ၼႆႉ လုၵ်ႉၸတိတိ လေႃးၵေႃးၼႆႉ ဢၼိၸ်ႉၸၽူႇတေၼ လုၵ်ႉၸတိတိ လေႃးၵေႃးၼႆႉ ပုတ်ႉထၸဝ်ႈဝႃႈ ဢၼိၸ်ႉၸၽူႇတေၼ ပႃးသၽေႃးတြႃး လွင်ႈဢမ်ႇမၼ်ႈ ပဵၼ်လူႉ ပဵၼ်လူႉၼၼ်ႉသေလႄႈၼႆႉ လုၵ်ႉၸတိတိ လႆႈၶႃႈ ပဵၼ်လူႉ ပဵၼ်လူႉယဝ်ႉၼႆႉ ဢေႇတေၼတိ ၵွပ်ႈပိူဝ်ႈပႃးသၽေႃး လွင်ႈဢမ်ႇမၼ်ႈ ပဵၼ်လူႉ ပဵၼ်လူႉၼႆႉ လႆႈၶႃႈ ပဵၼ်လူႉ ပဵၼ်လူႉယူႇ ဢမ်ႇၵိုတ်းဢမ်ႇလိူဝ်ၸိူင်ႉၼႆ လေႃးၵေႃး ၸင်ႇႁွင်ႉဝႃႈ လူၵ်ႈၼႆႉ။ လူၵ်ႈဢၼ်ဝႃႈၼၼ်ႉ လႆႈၶႃႈ ပဵၼ်လူႉ ၸဵပ်းၸႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ၼၵ်းမဝ် မႆႈၵတ်း ပိၼ်ႇပူႇတႅၼ်းၵၼ်ယူႇ ဢမ်ႇယဝ်ႉဢမ်ႇဝၢႆး ပဵၼ်လူႉ ပဵၼ်လူႉ သေႇသေႇၼႆႉ ပေႃးမႃးဢဝ်တီႈၵႅပ်ႈၵႅပ်ႈမၼ်း ပဵၼ်ၶွၵ်ႈ ၵိူတ်ႇတၢႆ ၵိူတ်ႇတၢႆ ၶွၵ်ႈပဵၼ်လူႉ ပဵၼ်လူႉၼႆႉ တီႈဢၼ်ပဵၼ်လူႉ ပဵၼ်လူႉၼႆႉ ပဵၼ်ၶွၵ်ႈ တီႈထၢင်ႇမၼ်းယၢဝ်းယၢဝ်းၼႆႉ။ ทีนี้โลกโลโกอีกทางหนึ่งนั้น อนิจจภูเตนะ รุจจตีติ เอเตนาติ โลโก นะ โลกา โลกก็คือความที่มันเกิดขึ้นเปลี่ยนแปลง เกิดขึ้นดับไปนะ เปลี่ยนแปลง เกิดขึ้นดับไป เกิดขึ้นดับไปอยู่ตลอดเวลา ไม่หยุดไม่ยั้ง อันนี้เรียกว่าโลกเนาะ โลกนี่มีความเปลี่ยนแปลงอยู่ตลอดเวลาอย่างนี้ လူၵ်ႈၼႆႉပဵၼ်သင်ဢႃႈ ၼႂ်းလေႃးၵဝိတူႇၼႆႉ ဝိတူႇၼၼ်ႉႁူႉ လူၵ်ႈၵၼ်ၼႆႉ တီႈၶွၵ်ႈၵိူတ်ႇ ၶွၵ်ႈၵိူတ်ႇ ၸဵပ်းတၢႆ ပဵၼ်မႃးယဝ်ႉတၢႆၵႂႃႇ ပဵၼ်မႃးယဝ်ႉတၢႆၵႂႃႇ ႁူႉၼႆႉ ႁူႉမၼ်းပဵၼ်သင်ဢႃႈ ပဵၼ်မႃးလႄႈတၢႆၵႂႃႇ ပဵၼ်မႃးတၢႆၵႂႃႇၼႆႉ ဢေႃႈ မၼ်းဢမ်ႇၸႂ်ႈၶွင်ၵမ် ဢုပ်ႉပိူင်ႇၽွင်းငမ်းမၼ်းလႆႈ ဢမ်ႇပင်းၶပ်ႉလႆႈႁွႆႈၼေႃႈၼႆႉ ဢၼ်ႁူႉၼင်ႇၼႆႉ ပဵၼ်ဝိတူႇ လူၵ်ႈၵၼ်ပဵၼ်ၵိူတ်ႇတၢႆ ၵိူတ်ႇတၢႆၼႆႉ တီႈၵႅပ်ႈမၼ်းမႃးၼင်ႇၼႆ။ ทีนี้โลกวิทู ที่มันย่อแคบลงมาอีก ตัวโลกวิทูนี้ก็คือรู้ว่า โลกะรู้โลกนะ วิทูนี่แปลว่ารู้นะ ความรู้โลกอันที่มันย่อลงมานี้ก็หมายความว่า รู้ว่าโลกเนี้ยมันเกิด คือความเกิดขึ้นแล้วก็ดับไป เกิดขึ้นแล้วก็ดับไปของความรู้ต่างๆ นั่นเอง เมื่อมันเกิดรู้ขึ้นมาก็เป็นโลก ดับไปก็โลกก็ดับไปนั่นน่ะ อันนี้เมื่อเห็นความจริงอย่างนี้จึงได้ชื่อว่าโลกวิทู ၼႂ်းလေႃးၵဝိတူႇၼႆႉ ပဵၼ်သင် ပေႃးၶိုၼ်းမႃးႁႃၼႆႉ ဢၼ်ႁူႉ ဢၼ်ႁၼ်ထိုင်လေႃးၵဝိတူႇ ဢၼ်ပဵၼ်ၽႂ်ႁူႉ ဢၼ်ၼႆႉ ဢၼ်ဝူၼ်ႉႁူႉ ဢၼ်ဝူၼ်ႉႁူႉၼႆႉ ပဵၼ်သင် သမ်ႇမႃႇသင်ႇၵပ်ႉပ ဢၼ်ႁၼ်ႁူႉ ပဵၼ်သမ်ႇမႃႇတိတ်ႉထိ ၶိုၼ်းမႃးပဵၼ်မၵ်ႉဢင်ႇၵႃႇတြႃးသွင်တူဝ်ဝႆႉ။ လေႃးၵဢၼ်ၼၼ်ႉ ပဵၼ်သင် ဢၼ်ၼႆႉ လေႃးၵဢၼ်ၼၼ်ႉ ပဵၼ်လိၼ်ၼမ်ႉၾႆးလူမ်းႁေ ဢၼ်ႁူႉၸၵ်းလိၼ်ၼမ်ႉၾႆးလူမ်း ၶႃသွင်တူဝ်ဝႆႉ ပဵၼ်ရုပ်ႈၼၢမ်ႇဝႆႉၼႃႇ လေႃးၵဢၼ်ၼၼ်ႉ ဢၼ်ႁူႉၸၵ်းႁၼ်ထိုင်ၼႂ်းသမ်ႇမႃႇတိတ်ႉ သမ်ႇမႃႇသင်ႇၵပ်ႉပ တြႃးသွင်တူဝ်ဝႆႉ ၶိုၼ်းမႃးယဝ်ႉၼၼ်ႉၵူၺ်း ၼင်ႇၵဝ်ႇ။ ทีนี้รวมย่อลงมาอีกแล้ว มันก็มาลงที่ตัวปัญญาสัมมาสังกัปปะกับสัมมาทิฏฐินั่นเอง ตัววิทูความรู้นั่นก็คือตัวปัญญาสัมมาสังกัปปะที่ไปค้นหาแล้วก็เกิดสัมมาทิฏฐิความรู้ขึ้นมา รู้ขึ้นมาในโลก อันนี้เป็นโลกวิทู นี่คือตัวปัญญาที่รวบรวมคำว่าโลกวิทูเข้ามา คือสัมมาสังกัปปะสัมมาทิฏฐิทำงานแล้วเห็นความเป็นจริงเท่านั้นเองแหละ ၼႂ်းလေႃးၵဝိတူႇၼႆႉ ပေႃးႁူႉၼႆၵေႃႈ ႁဝ်းပဵၼ်ၵူၼ်းတႃႇတေၵိၼ်ၼူမ်းမႄႈၼေႃႈ။ ပေႃးႁဝ်းဢမ်ႇႁူႉ ဢမ်ႇပွင်ႇၸႅင်ႈလႅင်းၸႂ် ဢမ်ႇႁၼ်ဢၼ်ၼႆႉ ႁဝ်းပဵၼ်ၵူၼ်း ဢမ်ႇမီးတႃႁႂ်ႈၵိၼ်ၼူမ်းမႄႈႁဝ်း ႁႂ်ႈပွင်ႇၸႅင်ႈလႅင်းၵႂႃႇ တႃႇလီၼႃႇ မၼ်းသမ်ႇမႃႇတိတ်ႉ သမ်ႇမႃႇသင်ႇၵပ်ႉပ မႃးၵႂႃႇၼေႃႈ။ ၵိၼ်ၼူမ်းမၼ်းဝႃႈၼႆႉ မၼ်းတြႃးၼႆႉ မႄႈႁဝ်းၶႂ်ႈပဵၼ်သင် ပဵၼ်ၽြႃးပဵၼ်ၸဝ်ႈၼႆႉ။ เพราะฉะนั้นเมื่อเรามีความเป็นโลกวิทูอย่างนี้ เป็นผู้รู้โลกอย่างแจ่มแจ้งอย่างนี้ขึ้นมาแล้ว ในจิตในใจของเรา มันก็เหมือนกับลูกที่ลืมตากินนมแม่ ลูกที่มีตาดีลืมตากินนมแม่ ตัวลูกที่กินนมแม่อยู่นั้นก็คือตัวเรา นมแม่นั้นก็คือธรรมะ แม่นั้นก็คือพระพุทธเจ้านั่นเองเนาะ ถ้าเปรียบเทียบ လေႃးၵဝိတူႇၼႆႉ ႁူႉယဝ်ႉၼႆႉ ဢၼုတ်ႉတရေႃး ပုရိသ ထမ်ႇမသႃႇရထိၼႆႉ ဢၼုတ်ႉ တြႃးၼႆႉၶေႃႈၼိုင်ႈ ပုရိသၶေႃႈၼိုင်ႈ ထမ်ႇမၼႆႉၶေႃႈၼိုင်ႈ သႃႇရထိၼႆႉၶေႃႈၼိုင်ႈ မီးၵႂၢမ်းသီႇၶေႃႈမႃးႁူမ်ႈၵၼ်ၼႆႉၼႃႇ။ ဢၼုတ်ႉတရၼႃႇ သုင်သုတ်း၊ ပုရိသၼႃႇ ၶေႃႈၸၢႆး ၽူႈၸၢႆး ပုရိသၼႃႇ မိူဝ်ႈတၢင်းထႆးဝႃႈ ၽူႈၸၢႆးၼႆႉၼႃႇ တၢင်းပုရိသၼႆႉ ပေႃးမႃးဢဝ်ပႃႇလိဝႃႈ ဢမ်ႇၸႂ်ႈၽူႈၸၢႆးၼႃႇ ၵေႃႉၵႂႃႇတၢင်းၼႃႈ ဢမ်ႇၶိုၼ်းတၢင်းလင်ၼႆႉ ပုရိသ။ ထမ်ႇမၼႃႇ ၼၼ်ႉၼႃႇ မေႃသင်ႇမေႃသွၼ်။ သႃႇရထိၼႆႉ မိူၼ်ၵႄႇႁူဝ်ႁိူဝ်း မိူၼ်ၵႄႇႁူဝ်ၵေႃႉၶပ်းႁူဝ်လူတ်ႉၾႆး မိူၼ်ၵႄႇႁူဝ်ၵေႃႉၶပ်းႁူဝ်လူတ်ႉမေး လူတ်ႉယူၼ်း လူတ်ႉထူဝ်း ၵေႃႉၶပ်းႁူဝ်လူတ်ႉၼၼ်ႉၼႆႉ ၼၼ်ႉႁွင်ႉဝႃႈ သႃႇရထိၼႆႉ။ ႁဵတ်းႁႂ်ႈမၼ်းၵေႃႉၶပ်းႁူဝ်ၼႆႉ မၼ်းၵေႃႉၶပ်းႁူဝ်လူတ်ႉ ႁိူဝ်းယူၼ်း လူတ်ႉၾႆး ႁိူဝ်းသၢင်ႇ ပေႃးႁိူဝ်းမိၼ် ဢၼ်ၵႂႃႇၼႂ်းၵွင်ၵၢင်ႇၶၢင်ႁၢဝ်ၼႆႉ ၵေႃႉဢၼ်ၶပ်းလူတ်ႉၵႂႃႇၼၼ်ႉ ၵေႃႉဢၼ်ၶပ်းမၼ်းၼၼ်ႉၼႆႉ မိူၼ်ၼင်ႇ သႃႇရထိၼႆႉ ႁွင်ႉဝႃႈ သႃႇရထိ ၽြႃးပဵၼ်ၸဝ်ႈလႄႈ မိူၼ်ၼင်ႇၼၼ်ၼႆႉ။ ဢၼ်ၵမ်းၼႆႉ ဢၼ်ပဵၼ်ႁိူဝ်းမၼ်းၸဝ်ႈၼၼ်ႉ တၢင်ႇဢဝ်ၼၼ်ႉ သမ်ႇမႃႇတိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ တြႃးပႅတ်ႇတူဝ်ၼၼ်ႉ မိူၼ်ၸိူင်ႉၼင်ႇ ႁိူဝ်းသၢင်ႇၽေႃးလူင်ၼၼ်ႉ မိူၼ်ၼင်ႇ လူတ်ႉမေး လူတ်ႉထူဝ်း လူင်ၼၼ်ႉဝႆႉဢဝ် မိူၼ်ၼင်ႇ ႁိူဝ်းမိၼ်ဝႆႉဢဝ်ၼႆႉ။ ပုရိ တင်းၽီၵူၼ်းသတ်းဝႃႇ တင်းသဵင်ႈတင်းလူင်ၶဝ်ၼၼ်ႉ ဢဝ်ၼႆႉၶီႇၵႂႃႇလႄႈ မိူၼ်ၵူၼ်းၶီႇၼင်ႈလူတ်ႉထူဝ်းလူတ်ႉၾႆးၼၼ်ႉၼႆႉ။ ပေႃးဝႃႈ ၽြႃးပဵၼ်ၸဝ်ႈ ဢဝ်ၵႂႃႇသိုဝ်ႈသိုဝ်ႈၼႆႉ ႁွတ်ႈသိုဝ်ႈသိုဝ်ႈ၊ ပေႃးဝႃႈ ၽြႃးပဵၼ်ၸဝ်ႈ ဢဝ်ၵႂႃႇသိုဝ်ႈၵေႃႈ ဢမ်ႇသိုဝ်ႈ၊ တေလႆႈမီးၼႂ်းမိုဝ်းၽြႃးပဵၼ်ၸဝ်ႈ သဵင်ႈသဵင်ႈ တႃႇတေၵႂႃႇၼိပ်ႉပၢၼ်ႇၵတ်းယဵၼ်ၼၼ်ႉၼႆႉ။ မိူၼ်ၼင်ႇ ၵူၼ်းၵႂႃႇၵုင်းထဵပ်ႈၼႆႉ တေၶီႇႁိူဝ်းမိၼ်ၵႂႃႇၼႆႉ မီးၼႂ်းမိုဝ်းၵူၼ်းၶပ်းႁိူဝ်းမိၼ်ၼၼ်ႉၼႃႇ။ ၶီႇလူတ်ႉထူဝ်းၵႂႃႇၼႆႉ မီးၼႂ်းမိုဝ်းၵူၼ်းၶီႇလူတ်ႉထူဝ်းၼၼ်ႉၼႃႇ တႃႇတေၽႅဝ်ၵုင်းထဵပ်ႈၼၼ်ႉ။ ၼႆႉၵေႃႈ ႁဝ်းတင်းမူတ်းတင်းပိတ်းတႄႉ မီးၼႂ်းမိုဝ်းၽြႃးပဵၼ်ၸဝ်ႈ။ သမ်ႇမႃႇသႃႇရထိၼႆႉ ထမ်ႇမမေႃသင်ႇသွၼ်ၼႆႉ သႃႇရထိဢွၼ်ၵႂႃႇၼႆႉ။ อนุตตโร ปุริสธัมมสารถิ นะ มันมีบาลีอยู่สี่คำ อนุตตโร อนุตตระ แปลว่าสูงสุด ปุริสะ ตัวนี้แปลว่าผู้ชาย แต่ความหมายโดยธรรมแล้วแปลว่า ปุริสะ แปลว่าผู้ที่ไปข้างหน้า ไม่หมายถึงชายทั้งหญิงนะ หมายถึงผู้ที่มุ่งหน้าไปข้างหน้า เป็นปุริสะทั้งสิ้น ธรรมะ แปลว่ารู้สั่งรู้สอนนะ ธรรมะ ตัมมะ ตัวนี้เนี่ย แปลว่ารู้สั่งรู้สอนนั่นเอง สารถีเนี่ยแปลว่าผู้ขับยาน ผู้นำ ผู้ฝึก ผู้ขับยานเนาะ ดังนั้นเมื่อพระสัมมาสัมพุทธเจ้าของเราเนี่ยก็เหมือนผู้ขับยาน บรรดาเราผู้เป็นสาวกประพฤติปฏิบัติตามคำสั่งสอนของท่านนี้ก็เหมือนผู้นั่งลงไปในยานเนาะ ในรถ หลวงพ่อก็เปรียบว่าเหมือนเราไปนั่งรถทัวร์เนี่ย ชีวิตเราก็อยู่ในกำมือของโชเฟอร์ผู้ขับรถทัวร์ ไปนั่งเครื่องบินก็อยู่ในมือของกัปตันเครื่องบิน ไปนั่งในเรือที่เดินในแม่น้ำในมหาสมุทรก็อยู่ในมือของกัปตันผู้บังคับเรือ พระพุทธเจ้านั้นเหมือนกัปตันผู้บังคับเรือ เหมือนคนขับรถ เหมือนคนขับเครื่องบิน บรรดาสาวกทั้งหลายเมื่อปรารถนาจะไปบนเส้นทางเดียวกับพระพุทธเจ้า ก็คือขึ้นไปบนยานลำเดียวกันนั้นนะ ขึ้นมาบนเส้นทางแห่งธรรมแห่งมรรค มีองค์แปดอันเดียวกันแล้วก็เดินไป อันนี้ก็เหมือนขึ้นมาบนยานลำเดียวกันกับพระพุทธเจ้า แล้วก็เดินทางไป ถ้าพระพุทธเจ้าจะพาไปที่ดีที่งามที่ประเสริฐ เราก็ไปถึงที่งามที่ประเสริฐ ถ้าพระพุทธเจ้าพาไปในทางที่ไม่ดีไม่งาม เราก็ไปในทางที่ไม่ดีไม่งาม เพราะฉะนั้นความว่าธรรมสารถีของพระพุทธเจ้านี่หมายความคล้ายๆ อย่างอุปมาที่ยกขึ้นมานี้ อันนี้คือความหมายของอนุตตโรนี่สูงสุดเนาะ รู้แล้วเนาะ ปุริสธรรมสารถิ เป็นสารถีผู้สามารถฝึกบุรุษนำพาบุรุษทั้งหลายที่สมควรฝึกไม่มีใครยิ่งกว่าที่เราแปลเป็นไทยเนี่ยนะ แต่ความหมายที่หลวงพ่อแปลนี่มันลึกซึ้งกว่านั้นเนาะ ဢၼုတ်ႉတရပုရိသ ၵမ်းၼႆႉၼႃႇ ဢၼုတ်ႉတရၼႆႉ သုင်သုတ်း ပုရိသ ၽူႈၸၢႆး ၶေႃႈၸၢႆးသုင်သုတ်းဢႃႉ ၵေႃႉၸၢႆးသုင်သုတ်း ထီႉၼိုင်ႈၼႆႉ မီးသင်ဢႃႉၼႆ ပဵၼ် မီးပႅတ်ႇၵေႃႉ မိူၼ်ၵေႃႉၸၢႆးဝႃႈၼၼ်။ ဢထပုရိသ ပုၵ်ႉၵလႃႇ ဢေႇသ ภะคะวะโต สาวก သၢမ်ၶေႃႈ။ ဢထ ဝႃႈပႅတ်ႇ ပုရိသ ၵေႃႉၸၢႆး ၵေႃႉၸၢႆးၼႆႉ မီးပႅတ်ႇၵေႃႉၵူၺ်း ၼႂ်းတင်းမူတ်းတင်းပဵၼ်ၼႆႉၼႃႇ။ ၼႂ်းလူၵ်ႈၼႆႉ ဢမ်ႇမီးၵေႃႉၸၢႆး ၼႂ်းလူၵ်ႈၼႆႉ မီးၵေႃႉၸၢႆး မီးသတ်ႉတဝႃႇၵူၺ်းယူႇၼႃႇ။ သတ်ႉတဝႃႇ မူ မႃ ဝူဝ်း ၵႂၢႆး ၵူၼ်း ၽီ ၼႆႉၵူၺ်းၼႃႇ။ ၼႂ်းလေႃးၵုတ်ႉတရႃႇၼႆႉ မီးၵေႃႉၸၢႆးပႅတ်ႇၵေႃႉၼႃႇ။ ဢထပုရိသ ပုၵ်ႉၵလႃႇ ဢေႇသ ဝႃႈ ဢထ ၼႃႇ ပႅတ်ႇ ပုရိသ ၵေႃႉၸၢႆး ပုရိသ ဝႃႈ မႄႈ ပုရိ ၵၸ္ၸတိ ဢိတိ ၼႃႇတိ ပုရိသေႃး ၼႆႉၼႃႇ။ ပုရိ တၢင်းၼႃႈ ၼိပ်ႉပၢၼ်ႇၵတ်းယဵၼ်ၼၼ်ႉၼႆဝႃႈၼႃႇ တီႈဝႃႈၵႂၢမ်းႁဝ်းၼႃႇ ၽၢႆႇဢၼ်မီးတၢင်းၼႃႈႁဝ်းၼႆႉ မီးၼိပ်ႉပၢၼ်ႇၵတ်းယဵၼ်ၼၼ်ႉ ၵၸ္ၸတိ ၵႂႃႇယူႇ ဢမ်ႇထွႆၶိုၼ်းတၢင်းလင်ယဝ်ႉၼႆ။ ဢိတိ ၼႃႇတိ ၵွပ်ႈပိူဝ်ႈၵႂႃႇႁႃၼိပ်ႉပၢၼ်ႇၵတ်းယဵၼ် ဢမ်ႇထွႆၶိုၼ်းႁႃပႄႇသီႇပုင်ႇ ၸိူင်ႉၼင်ႇၼႆလႄႈ ပုရိသေႃး ၸိုဝ်ႈႁွင်ႉပုရိသ။ ပုရိသၼႃႇ ၵႂႃႇၼႃႈဢမ်ႇထွႆလင်ဢႃႈၼႃႈ၊ တၢင်းၼႃႈမီးသင် မီးၼိပ်ႉပၢၼ်ႇ၊ တၢင်းလင်မီးသင် မီးဢပႄႇသေႇၽုင်ၼႆ။ ၵေႃႉၵႂႃႇၼိပ်ႉပၢၼ်ႇ ဢမ်ႇထွႆၶိုၼ်းတၢင်းလင် ဢၼ်ႁွင်ႉဝႃႈ ပုရိသၼႆ။ ทีนี้กลับมาที่อนุตตโรปุริสะเนาะ อนุตตโรนี่แปลว่าสูงสุด ปุริสะนี่ก็คือผู้ชายนะ ทีนี้ผู้ชายที่สูงสุดนั้นมีใครบ้างล่ะ ก็มีคนอยู่แปดจำพวก แปดจำพวกคือพระอรหันต์ทั้งแปดจำพวกนั่นเอง พระอริยะทั้งแปดจำพวกนั่นเอง เมื่อเป็นอย่างนี้แล้วในโลกเนี่ยไม่มีปุริสะ ไม่มีผู้ชายเนาะ มีแต่สัตว์ มีแต่สัตวะนะ แต่ว่าเมื่อพ้นจากโลกไปแล้วนี่ก็มีปุริสะ แต่ทีนี้คำว่าปุริสะเนี่ยมันมีความหมายไม่ใช่ว่าแปลว่าผู้ชาย มันแปลว่าผู้ไปข้างหน้านะ ดังบาลีที่พระองค์ได้ตรัสไว้ว่า ปุเร กัสสติ เอเตนาติ ปุริโส ผู้ที่มุ่งไปข้างหน้าแต่เพียงอย่างเดียวไม่ถอยหลังกลับมาอีกแล้ว ข้างหน้านั้นคืออะไร ข้างหน้านั้นก็คือพระนิพพาน ข้างหลังนั้นคืออะไร ข้างหลังนั้นคืออบายภูมิ เพราะฉะนั้นปุริสะ คือพระอริยเจ้าทั้งสี่ทั้งแปดจำพวกเนี่ย ท่านมุ่งหน้าไปสู่พระนิพพานถ่ายเดียวไม่ถอยหลังกลับมาอีก จึงได้ชื่อว่าปุริสะ ปุริโส อันนี้ก็คือความหมาย เมื่อเป็นปุริสะแล้วไม่มีผู้หญิงไม่มีผู้ชาย เป็นผู้มุ่งหน้าไปข้างหน้า ผู้หญิงเวลาเดินหน้าไปสู่นิพพานก็เป็นปุริสะเหมือนกันเนาะ ပုရုတ်ၼႆႉ ႁူႉယဝ်ႉၼေႃႈ ႁူႉၵႃႈ ပုရုတ်ပဵၼ်ဢၼ်လႂ်။ บุรุษ บุรุษรู้ยัง บุรุษ บุรุษแปลว่าอะไร บุรุษไม่ใช่ว่าแปลว่าผู้ชาย เดินหน้าไม่ถอยหลัง ပုရုတ်ၼႆႉ ပုရုတ်ပဵၼ်ဝႃႈၼၼ် ၸႂ်ႈလႄႈဝႃႈ ၵူၼ်းယိင်းၵူၼ်းၸၢႆး ၼၢင်းဢုပရဝုၼ်ႇၵေႃႈ ပဵၼ်ပုရုတ်လူင်၊ ၼၢင်းၶေႇမႃႇၵေႃႈ ပဵၼ်ပုရုတ်၊ ပတႃႇၸႃႇလီႇ ၶုၼ်မုၵ်ႉ ထမ်ႇမတေႇၼႃႇ ႁဝ်းမႃးဝႃႈ မိူဝ်ႈၸိူင်ႉၼၼ် ပိူၼ်ႈပဵၼ်ပုရုတ်ၼႃႇ။ ဢမ်ႇၸႂ်ႈပုရုတ် ပိူၼ်ႈဝႃႈၼၼ်လႄႈ မၼ်းပဵၼ်မႄႈယိင်းၼၼ်ႉ ဢမ်ႇၸႂ်ႈၼၼ်ႉ။ ၼၼ်ႉပဵၼ်ၵႂၢမ်းသမ်ႇမုတိပိၺ်ႇၺႃႇ ပရမတ်ႉၼႆႉ ဢမ်ႇၸႂ်ႈပုရုတ် ပရမတ်ႉ ပုရုတ် ပိူၼ်ႈဝႃႈၼၼ်ႉ ပဵၼ်ၵေႃႉဢၼ်ၵႂႃႇၼႃႈ ဢမ်ႇထွႆလင်။ ၼၢင်းဢုပရဝုၼ်ႇ ၼၢင်းဝိသႃႇၶႃႇၼႆႉ ပဵၼ်ပုရုတ် ၸဵတ်းၸၢတ်ႈ ဢမ်ႇထွႆၶိုၼ်းတၢင်းလင် ၵႂႃႇၼႃႈ ၵႂႃႇၼႃႈ ၸဵတ်းၸၢတ်ႈၼႆႉ ၽႅဝ်ၼိပ်ႉပၢၼ်ႇၵတ်းယဵၼ်ၼႆႉၼႆႉ။ ႁဝ်းၵေႃႈ ပေႃးႁဝ်းပဵၼ်ၼွင်ႉၼၢင်းဝိသႃႇၶႃႇၼႆႉ သင်ပဵၼ်ပီႈၼၢင်း ၼၢင်းဝိသႃႇၶႃႇၼႆႉ ပဵၼ်ၼွင်ႉဢၼႃႇထပိၺ်ႇ ပဵၼ်မႄႈဢၼႃႇထပိၺ်ႇၼႆႉ ႁဝ်းပဵၼ်ပုရုတ်ၼႃႇ။ ပေႃးႁဝ်းပဵၼ်ၼွင်ႉဢၼႃႇထပိၺ်ႇ ပဵၼ်ပီႈဢၼႃႇထပိၺ်ႇ ၼွင်ႉဢၼႃႇထပိၺ်ႇ ပဵၼ်သေႃးတႃႇပၢၼ်ႇဢွၼ်ႇၼႆႉၼႃႇ။ ပီႈဢၼႃႇထပိၺ်ႇၵေႃႈ ပဵၼ်သၵတႃႇၵၢၼ်ႇ ဢၼႃႇၵၢၼ်ႇၶိုၼ်ႈၵၼ်။ ၼွင်ႉၼၢင်းဝိသႃႇၶႃႇၼႆႉ ပဵၼ်သေႃးတႃႇပၢၼ်ႇ ၸဵတ်းၸၢတ်ႈ ၸိူဝ်းၼၢင်းဝိသႃႇၶႃႇ။ ပီႈၼၢင်းဝိသႃႇၶႃႇ ပဵၼ်သေႃးတႃႇပၢၼ်ႇ ၼိုင်ႈၸၢတ်ႈ သၵတႃႇၵၢၼ်ႇ ဢၼႃႇၵၢၼ်ႇၶိုၼ်ႈၵၼ် ပဵၼ်ပီႈၼၢင်းဝိသႃႇၶႃႇ။ ပေႃးႁဝ်းပဵၼ် တႄႉၸႃႉ တဵၼ်းၸႃႉ ပီႈၶဝ် ၼွင်ႉၶဝ် ၵူၼ်းသွင်ၵေႃႉၼႆႉၼႆႉ ႁဝ်းပဵၼ်ပုရုတ် ၼၢင်းဝိသႃႇၶႃႇၵေႃႈ ပဵၼ်ပုရုတ်ၼေႃႈ။ လိူဝ်ၼၼ်ႉမႃးၼႆၸိုင် မၼ်းၶႂ်ႈၼုင်ႈၵူၼ် ၼုင်ႈၽႃႈ တူင်ႇၽႃႈ ငူၺ်းလူင် ထၢၼ်ႇလႂ် ပဵၼ်သွင်သၢမ်ပိုၼ်သွၼ်ႉၵၼ်ၵေႃႈ ၽြႃးပဵၼ်ၸဝ်ႈႁွင်ႉပုရုတ်ၼႃႇ။ ၼုင်ႈၽႃႈ သင်ၶွင်ၵေႃႈယဝ်ႉၼႆႉၼႃႇ မၼ်းၶႂ်ႈ ဢၼ်ၼႆႉ သမ်ႉမႃးထွတ်ႇပွႆႇလွၼ်ႉ ပွႆႇလူင်ၵႂႃႇၼႆၵေႃႈ မိူၼ်ၼင်ႇ ၸဝ်ႈပုၵ်ႉ ၸဝ်ႈပႃႇႁိလမထေႇၼႃႇ ၶူဝ်းဢမ်ႇလႆႈၼုင်ႈ သင်ႇၵၢၼ်းဢမ်ႇလႆႈၼုင်ႈ ႁႂ်ႈဢဝ်ၼိပ်ႉပၢၼ်ႇၵႂႃႇၼၼ်ႉ ၽြႃးၸဝ်ႈႁွင်ႉဝႃႈ ပုရုတ်။ ทีนี้หลวงพ่อก็ถามว่า ทีนี้รู้หรือยังล่ะ คำว่าบุรุษเนาะ บุรุษนั่นไม่ได้หมายถึงความเป็นผู้ชาย บุรุษที่แท้จริงความหมายโดยปรมัตถ์โดยความจริงนั้นหมายถึง พุทธเจ้าหมายถึงผู้ที่มุ่งหน้าไปข้างหน้าไปสู่พระนิพพานถ่ายเดียวไม่ถอยหลังกลับมา ตัวอย่างอย่างเช่น นางอุบลวรรณาเถรี นางนำธรรมทินนา และก็พระอรหันต์หญิงทั้งหลายในครั้งพุทธกาลนั่นน่ะ นั่นก็คือบุรุษเนาะ แปลว่าผู้เดินหน้าไปสู่พระนิพพานถ่ายเดียวไม่ถอยหลังกลับมา ทีนี้ผู้ใดก็ตามถึงจะนุ่งกางเกงซ้อนกันสักเจ็ดชั้นแปดชั้น แสดงความเป็นผู้ชายเต็มที่ แต่ยังไม่เดินทางไปสู่พระนิพพาน อันนั้นก็ไม่เรียกว่าบุรุษเนาะ เป็นสัตวะเฉยๆ เป็นสัตว์โลกเฉยๆ แต่เมื่อไหร่ได้เดินไปตามเส้นทาง จนแห่งมรรคผลจนเข้าถึงพระนิพพานแล้ว ตั้งแต่โสดาบันบุคคลขึ้นไป อย่างนางวิสาขา พวกเราเนี่ยเดินทางไปแล้วจะไปเป็นน้องของนางวิสาขา คือเป็นโสดาบันเหมือนกัน หรือเป็นพี่ของนางวิสาขา คือเป็นเอกพีชีโสดาบัน ชาติเดียวไปเกิดเป็นโสดาบัน เป็นสกิทาคา อนาคา หรืออรหันต์ อันนี้ก็ได้ชื่อว่าบุรุษทั้งสิ้นเนาะ หรือจะเป็นน้องชายพี่ชายของอนาบิณฑกะเศรษฐี เป็นน้องก็คือเป็นโสดาบัน ถ้าเป็นพี่ชายก็เป็นเอกพีชีโสดาบันขึ้นไปจนถึงสกิทา อนาคา อรหันต์อย่างนั้น อย่างนี้เป็นต้น ความที่เราได้เดินไปสู่พระนิพพานอย่างเดียว คือขึ้นถึงมรรคไปแล้วเนี่ย ไม่ถอยหลังกลับมา นี่คือความหมายของคำว่าบุรุษ ปุริสะ ปุริโส เนาะ ပုရုษၼေႃႈ ဢၼုတ်ႉတရေႃးပုရိသထမ်ႇမသႃႇရထိယဝ်ႉယဝ်ႉ သတ်ႉထႃႇတေႇဝမၼုသ်ႉသႃႇၼံႇၼႆႉ သတ်ႉထႃႇရႃႇၼႆႉ တေႇဝမၼုသ်ႉသႃႇၼံႇ တေႇဝၼႆႉ ၽီ ၽြၢမ်ႇ ၽြူမ်ႇၼႃႇ ၽီလႄႈၽြူမ်ႇၼႆႉ ႁွင်ႉတေႇဝ။ မၼုသ်ႉသႃႇၼံႇ ႁွင်ႉဝႃႈၵူၼ်း ၽီႁေ ၽြူမ်ႇႁေ ၵူၼ်းႁေၼႆႉ သၢမ်ၵေႃႉၼၼ်ႉ ႁွင်ႉဝႃႈ တေႇဝမၼုသ်ႉသႃႇၼံႇၼႆႉ။ သတ်ႉထႃႇရႃႇၼႆႉ သတ်ႉထႃႇရႃႇၼႆႉ ၵေႃႉဢၼ်ႁဵတ်းပၼ်ၽွၼ်းလီၶဝ် ႁဵတ်းပၼ်ၽွၼ်းလီၵူၼ်းႁေ ၽီႁေ သင်ႁေ သၢမ်ၵေႃႉၼၼ်ႉၼႆႉ ႁွင်ႉဝႃႈသတ်ႉထႃႇရႃႇၼႃႇ။ သတ်ႉထႃႇရႃႇၼႆႉ မိူၼ်ဝႃႈ ဢႃႇၸၢၼ်ႇၶူးဝႃးၼႃႇ ၵေႃႉႁဵတ်းဢဝ်ႁႂ်ႈပိူၼ်ႈလီၼႆႉ ႁွင်ႉဝႃႈဢႃႇၸၢၼ်ႇ ႁွင်ႉဝႃႈသတ်ႉထႃႇရႃႇ။ ဢႃႇၸၢၼ်ႇ ပဵၼ်သြႃႇသမႃးလႄႈ ပဵၼ်ၶူးဝႃးဢႃႇၸၢၼ်ႇလူင်ပိူၼ်ႈၼၼ်ႉၼႃႇ ႁွင်ႉဝႃႈသတ်ႉထႃႇရႃႇ။ သတ်ႉထႃႇရႃႇၼႆႉ ၼင်ႇႁိုဝ်ပိူၼ်ႈတၵ်းတေလႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈႁွတ်ႈထိုင်ၵႃႈတီႈဢမ်ႇထွႆလင်ၼၼ်ႉ ႁွတ်ႈထိုင်ၵႃႈၼႂ်းပၢၼ်ၵတ်းယဵၼ် တေဢမ်ႇၶိုၼ်းလႆႈမႃးပဵၼ်ၼႂ်းလေႃးၵ လႆႈမႃးတၢႆၵိူတ်ႇယူႇတီႈၼႂ်းၶွၵ်ႈလေႃးၵလူင်ၼႆၼၼ်ႉၼႃႇၸိုင် ႁဵတ်းသၢင်ႈႁၢင်ႈပွင်ပၼ်ယူႇ ဝၼ်းဝၼ်းၶိုၼ်းၶိုၼ်း လၢတ်ႈပၼ်သွၼ်ပၼ် ဢွၼ်ႁူဝ်ၼမ်းၼႃႈ ႁဵတ်းသၢင်ႈႁၢင်ႈပွင်ၵၼ် ပုၵ်ႉၵူဝ်ႇၵေႃႉၼၼ်ႉ ႁွင်ႉဝႃႈသတ်ႉထႃႇ ႁွင်ႉဝႃႈဢႃႇၸၢၼ်ႇ ႁွင်ႉဝႃႈသြႃႇၼႆႉ။ สัทธา เทวมนุสสานัง พุทโธ ภควาติ นะ สัทธารา แปลว่าเป็นผู้ที่นำให้เทวดานะ มนุษย์ มนุสสานัง นี่มนุษย์นะ นำให้เทวดามนุษย์ทั้งหลายนะ สัทธา เทวมนุสสานัง นะ แปลเป็นไทยก็ตามที่เราแปลสวดมนต์นั่นนะ สัทธา เทวมนุสสานัง พุทโธ ภควาติ เป็นอะไรนะ เป็นผู้นำเนาะ เป็นผู้นำของสัตว์มนุษย์และเทวดาทั้งหลาย ไปสู่ความสุขเย็นนั่นเองอะนะ สัทธา เทวมนุสสานัง သတ်ႉထႃႇ ထၢမ်ႁႂ်ႈၶဝ်ႈၸႂ် သတ်ႉထႃႇၼေႃႈ သြႃႇၼႆႉ သြႃႇၼႆႉ ပဵၼ်ၵႂၢမ်းမၢၼ်ႈ၊ ဢႃႇၸၢၼ်ႇၶူးဝႃးၼႆႉ ပဵၼ်ၵႂၢမ်းတၢင်းမိူင်းထႆးႁဝ်းၼေႃႈ။ ဢႃႇၸၢၼ်ႇၶူးဝႃးၼႆႉ ပဵၼ်သတ်ႉထႃႇၼၼ်ႉၼႃႇၼႃႇ။ သတ်ႉထႃႇၼႆႉ ဢၼ်ဢဝ်ပိူၼ်ႈလီၼၼ်ႉ ပဵၼ်ႁွင်ႉသတ်ႉထႃႇ။ ပေႃးဝႃႈမၼ်းဢဝ်ပိူၼ်ႈလီၼႆႉ ပဵၼ်ဢႃႇၸၢၼ်ႇပိူၼ်ႈ ဢွၼ်ပိူၼ်ႈသူႇယႃႈ ဢွၼ်ပိူၼ်ႈၵိၼ်လႅဝ်ႉၼႆႉ မၼ်းၸႂ်ႈသတ်ႉထႃႇၼၼ်ႉၼႃႇ ၼၼ်ႉၼႃႇ။ ပဵၼ်ဢႃႇၸၢၼ်ႇပိူၼ်ႈၼႆႉ ပိူၼ်ႈသူႇယႃႈၵိၼ်လႅဝ်ႉ ႁႂ်ႈပေႃးပိူၼ်ႈဢမ်ႇလႆႈသူႇ ႁႂ်ႈပေႃးပိူၼ်ႈဢမ်ႇလႆႈၵိၼ် ႁႂ်ႈမႃးဢွၼ်ပိူၼ်ႈဝဵတ်းပူဝဵတ်းပႃ ပဵၼ်သတ်ႉထႃႇ ပဵၼ်ဢႃႇၸၢၼ်ႇယူႇၼႆႉ မၼ်းၸႂ်ႈဢႃႇၸၢၼ်ႇၸိုင်ၵႂႃႇယူႇၼႃႇ။ မၼ်းဢမ်ႇၸႂ်ႈၶွင်ဢႃႇၸၢၼ်ႇတႄႉ ဢႃႇၸၢၼ်ႇပွမ်။ ဢႃႇၸၢၼ်ႇၼႆႉ တင်းသတ်ႉထႃႇၼႆႉ ပဵၼ်လဵဝ်ၵၼ်ၼႃႇ။ ဢွၼ်ပိူၼ်ႈလီ ဢဝ်ပိူၼ်ႈလီၼႃႇ ဢဝ်ပိူၼ်ႈႁူႉ ဢဝ်ပိူၼ်ႈလီ ၼၼ်ႉႁွင်ႉဝႃႈသတ်ႉထႃႇ ႁွင်ႉဝႃႈဢႃႇၸၢၼ်ႇ။ ศรัทธา ตัวนี้แปลว่าครูบาอาจารย์นั่นเองนะ ครูบาอาจารย์ ความว่าเป็นอาจารย์นั้น แปลว่าพาผู้อื่นไปสู่ความดีนะ ถ้าว่าพาผู้อื่นไปตกเบ็ดจับปลาอยู่ อันนี้ไม่ใช่ชื่อว่าอาจารย์ พาผู้อื่นไปดูดสูบบุหรี่ กินยาบ้ายาม้ายาเมาอยู่ อันนี้ก็ไม่ใช่ศรัทธา ไม่ใช่อาจารย์เนาะ แต่เมื่อไหร่พาผู้อื่นไปสู่ความดีความงาม อันนี้คือศรัทธาหรืออาจารย์ ครูบาอาจารย์ นี่คือความหมายของสัทธาเทวะที่ว่าเนี่ย ศรัทธาที่ว่าเนี่ย ၼႆႉၶဝ်ႈၸႂ်ၼေႃႈ တႃႇတေဢဝ်လီဢဝ်ႁူႉၼႆႉ ပဵၼ်သင်လႃႇၼႆ ပေႃးမီးပၢႆးဝူၼ်ႉ ထုၵ်ႇတွင်ႈၵေႃႈ ၸိုဝ်ႈၸႂ်ႈပၢႆးသမ်ႇမႃႇသင်ၵပ်ႉပ။ ၽိၸႃႇရၼ ထုၵ်ႇတွင်ႈၵေႃႈ ပၢႆးႁဵၼ် သမ်ႇမႃႇတိတ်ႉထိ ႁဵၼ်ထုၵ်ႇတွင်ႈ။ ပေႃးႁဵၼ်ထုၵ်ႇတွင်ႈၵေႃႈ ႁဝ်းထၢမ်ၼၼ်ႉ သမ်ႇမႃႇၵမ်ႇမတ ထၢမ်ငၢၼ်းၵေႃႈ ထုၵ်ႇတွင်ႈ။ ပေႃးထၢမ်ငၢၼ်းထုၵ်ႇတွင်ႈ သပ်ႉပလႃႇၽ ဢၼ်လႆႈမႃးၼၼ်ႉၵေႃႈ လႆႈမႃးထုၵ်ႇတွင်ႈ။ ပေႃးလႆႈမႃးထုၵ်ႇတွင်ႈၵေႃႈ ပေႃးဝႃႈဢၼ်ပဵၼ်ၼိုင်ႈၵေႃႈ ထုၵ်ႇတွင်ႈၼႆႉ ၼိုင်ႈ ၽိၸႃႇရၼ ထုၵ်ႇတွင်ႈ၊ သွင် ႁဵၼ်းထုၵ်ႇတွင်ႈ၊ သၢမ် ထၢမ်ငၢၼ်းထုၵ်ႇတွင်ႈ၊ သီႇ လႆႈထုၵ်ႇတွင်ႈ၊ ႁႃႈ ပဵၼ်ထုၵ်ႇတွင်ႈ၊ ႁူၵ်း ဢၼ်ၽုတ်ႉ ဢၼ်ႁေႃး ဢၼ်လၢတ်ႈ တင်းမူတ်း ထုၵ်ႇတွင်ႈၼႆႉ။ ပေႃးဝႃႈပႆႇမီးႁႃႈဢၼ်ၼႆႉ ဢၼ်ဝႃႈၼႆႉ မၼ်းထုၵ်ႇတွင်ႈ။ ၽုတ်ႉၼႆႉ ပဵၼ်ဝၸီႇ မုသႃႇဝႃႇတႃႇၼႃႇ။ ပေႃးဢၼ်ၼႆႉ ႁႃႈဢၼ်ၼၼ်ႉလႄႈၼႆႉၼႃႇ ၽုတ်ႉဢၼ်လႂ် ၽုတ်ႉ မၼ်းထုၵ်ႇတွင်ႈမူတ်းၼႆႉ။ ႁဝ်းၽိုၵ်းလၢတ်ႈၵႂၢမ်းထႆး။ หลวงพ่อฝึกพูดภาษาไทยนะ เมื่อเรามีความพิจารณาถูกต้อง คือตัวสัมมาสังกัปปะปัญญาเนี่ยเกิดขึ้นแล้ว มันก็ย่อมจะเกิดความเห็นถูกต้องขึ้นมา คือสัมมาทิฏฐิ เมื่อมีความเห็นถูกต้องขึ้นมาแล้ว ก็จะเกิดการกระทำที่ถูกต้องนะ มีการทำที่ถูกต้อง คือเดินไปบนเส้นทางแห่งมรรค เมื่อทำถูกต้องแล้วก็ย่อมได้สิ่งที่ถูกต้อง คือได้ผล คือนิพพาน ความสงบเย็น เมื่อได้ความ ได้ผลที่ถูกต้องแล้ว ก็จะเป็นผู้ที่มีความถูกต้อง เป็นคนถูกต้องอยู่ตลอดเวลา ก็คือความเป็นอริยะนั่นเอง เมื่อเป็นผู้ที่ถูกต้องอยู่แล้วอย่างนั้นแล้ว คำพูดที่พูดออกมาก็เป็นคำพูดที่ถูกต้อง คำพูดคำสอน คำบอก คำกล่าว วาจาที่กล่าวออกมา มันเป็นคำกล่าวที่ถูกต้องทั้งนั้นเลยนะ เป็นสัจจวาจาทั้งนั้น อันนี้ก็คือความสำคัญของความถูกต้องทั้งหกอย่างนะ ၼႆႉပဵၼ်သတ်ႉထႃႇၼေႃႈ သတ်ႉထႃႇ သတ်ႉထႃႇ တေႇဝမၼုသ်သႃႇၼံ ၼႆႉ ပုတ်ႉထေႃး ၼႆႉ သပ်ႉပထမ်ႇမေႇႁိ ပုတ်ႉသတိ တိ ပုတ်ႉထေႃး ၼႆႉ သပ်ႉပထမ်ႇမေႇႁိ ၵႃႈပဵၼ်ထမ်းတင်းမူတ်းတင်းသဵင်ႈ ပုတ်ႉသတိ လူႉ ဢေႇတေၼႃႇ တီႈမၼ်းလူႉၸႅင်ႈထမ်းတင်းမူတ်းတင်းသဵင်ႈ ၸိူင်ႉၼၼ်ၼႆႉ ပုတ်ႉထေႃး ၸိုဝ်ႈၸဝ်ႈၸင်ႇဝႃႈ ပုတ်ႉထၼႆႉ ပုတ်ႉထၸဝ်ႈၼႆႉ ႁူႉထိုင်ထမ်းတင်းမူတ်းတင်းသဵင်ႈ ထမ်းတင်းသဵင်ႈတင်းမူတ်း ဢၼ်သင်ပဵၼ်လႆႈၼႃႇ သပ်ႉပေႇ တင်းမူတ်းတင်းသဵင်ႈ သင် ထမ်ႇမႃႇ ပဵၼ်ထမ်း ဢၼတ်ႉတႃႇ ပဵၼ်ဢၼတ်ႉတႃႇၼႆႉ ထမ်းတင်းမူတ်း ပဵၼ်ဢၼတ်ႉတႃႇၼႆႉ။ ทีนี้ สัทธาเทวมนุสสานัง พุทโธ มาถึงคำว่าพุทโธ ที่เรามาสวดพุทโธ พุทโธน่ะ มาท่องพุทโธน่ะ คำว่าพุทโธตัวนี้ พุทธองค์ได้ตรัสเป็นบาลีว่า สัพเพธัมเมหิ สัพเพธัมเมหิ ปุปสติ นะ เอเตนาติ พุทโธ นะ ซึ่งมีความหมายว่า รู้ถึงธรรมทั้งปวงโดยแจ้งแทงตลอดนะ อย่างนั้นเรียกว่าพุทโธ แปลว่าผู้รู้ ผู้ตื่น ผู้เบิกบานนั่นน่ะนะ ซึ่งตัวความที่รู้แจ้งแทงตลอดนั้นก็รู้อะไรล่ะ รู้แจ้งในอนัตตา หมดทั้งหมดทั้งปวงธรรมหมดทั้งโลกเนี่ยมันเป็นอนัตตา รู้แจ้งแทงตลอดถึงความเป็นอนัตตาในทุกสิ่งทุกอย่างอย่างนั้น จึงได้ชื่อว่าพุทโธนะ เป็นผู้รู้ผู้ตื่นผู้เบิกบาน ပုတ်ႉထူဝ်းၼႆႉ ပေႃးမႃးဢဝ်တီႈဢမ်ႇၵႅပ်ႈဢမ်ႇၵၢင်ႈမၼ်း ပေႃးတီႈၵႂၢင်ႈမၼ်းၼႆႉ သုၵ်ႈ 21,000 ဝိၼႃး 21,000 ဢၽိထမ်း 42,000 ႁူမ်ႈ ရူမ်ႈၵၼ် 84,000 ၼၼ်ႉႁွင်ႉဝႃႈ ပုတ်ႉထူဝ်းတီႈၵႂၢင်ႈ တီႈဢမ်ႇမႆႈၵႅပ်ႈမႆႈၵၢင်ႈမႆႈၵိၼ်မၼ်းႁင်းၼႆႉ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ ပဵၼ်သၸ်ႉၸႃႇသီႇပိူင်။ တီႈဢၼ်ၵႅပ်ႈၵႅပ်ႈမၼ်းပဵၼ်သၸ်ႉၸႃႇသီႇပိူင် ပဵၼ်ဢၼတ်ႉတဢၼ်လဵဝ်ၼႆၸမ်ႉ။ ทีนี้พุทโธ ผู้รู้ผู้ตื่นผู้เบิกบานเนี่ย ถ้าว่าโดยกว้างก็คือผู้ที่รู้พระสูตร 21,000 เนาะ สูตรขันธ์ แล้วก็รู้พระวินัย 21,000 รู้พระอภิธรรม 42,000 พระธรรมขันธ์ รวมแล้วเป็น 84,000 พระธรรมขันธ์ อันนี้เรียกว่าพุทโธในที่กว้าง แต่พุทโธในระดับกลางๆ ลงมานั้น ก็คือผู้ที่รู้ถึงอริยสัจสี่ รู้ทุกข์ รู้เหตุทุกข์ รู้ความดับทุกข์ รู้ทางดำเนินไปให้ถึงความดับทุกข์ อันนี้เป็นพุทโธในระดับกลาง แต่พุทโธในระดับที่ย่นย่อที่สุดนั้น ก็คือผู้ที่รู้อนัตตานั่นเอง ผู้ใดรู้จักอนัตตาชัดเจนแล้ว ผู้นั้นได้ชื่อว่าพุทโธ ၽၵဝႃႇၼႆႉ ၽၵဝႃႇၼႆႉ ၸဝ်ႈၽူႈမီးဢိတ်ႉသရိယ ဢိတ်ႉသရိယၼႆႉ မၼ်းၼႆႉ ၵႂၢမ်းႁဝ်းၵေႃႈမီး တႄႉၵႂၢမ်းပႃႇလိၵေႃႈၼႆႉ သီႇရိၼႆႉ သီႇရိၵႂၢမ်းႁဝ်းၵေႃႈပဵၼ်သီႇရိၵေႃႈ သီႇရိမီး ၵႃႇမၼႆႉ ဢၼ်ႁူႉၸၵ်းဢႃႇယုင်ႇၵႃႇမႁႃႈပိူင်ၼၼ်ႉၼႆႉ မေႃတႅပ်းတတ်းပူင်ၸိူင်ႉၼႆ လႅင်းၸႂ်ၵႃႇမ တင်းသဵင်ႈတင်းလူင်ၼၼ်ႉ ၵႃႇမယသ်သၼႆႉ လုၵ်ႈၼွင်ႉတပႄး လုမ်းလၢင်းၸဝ်ႈၵဝ်ႇ တႄႇသႃႇရိပုတ်ႉတရႃႇမႃး မွၵ်ႈၵၼ် ဢွၵ်ႇပူၼ်ႉမူတ်းလႄႈ သမ်ႇသႃႇပုတုၵ်ႉၶ မူတ်းမူတ်းလႄႈၼႃႇ။ ပေႃးဝႃႈပဵၼ် ယသ်သ ၽြႃးပဵၼ်ၸဝ်ႈ ယသ်သ ပုတ်ႉထၸဝ်ႈၼၼ်ႉၼႃႇ ၸိုင် တီႈၼၼ်ႈပဵၼ်ၵေႃႉပူႇရုပ်ႈလႆႈသဵင်ႈသဵင်ႈဢႃႈၼႃႇ ပဵၼ်ယသ်သၼႆႉ။ ထမ်ႇမၼႆႉ ၵႃႈပဵၼ်ၸိတ်ႉၸႂ် ၸရိတ်ႉထိၵ်ႉ ရုပ်ႈ ၼိပ်ႉပၢၼ်ႇ တြႃးလဝ်ႈ သီႇပိူင်သီႇပႃးၼၼ်ႉ မေႃႁူႉပွင်ႇၸႅင်ႈလႅင်းပႆ ပႃႈၼႃႈပႃႈလင် ၼၼ်ႉႁွင်ႉထမ်ႇမၼႆႉ။ ဢၼ်ႁူႉပွင်ႇၸႅင်ႈလႅင်းၸႂ် ၸရိတ်ႉထိၵ်ႉ ရုပ်ႈ ၼိပ်ႉပၢၼ်ႇတြႃးသီႇပႃး တီႈၵႅပ်ႈၵႅပ်ႈမၼ်းၼႃႇ ဢၼ်ၼၼ်ႉႁွင်ႉဝႃႈ ၽၵဝႃႇ။ ตัวภควานี้ เมืองไทยแปลว่าอะไรผมก็จำไม่ได้นะ แต่พูด ที่หลวงพ่อพูดนั้นน่ะ ผมจับประเด็นได้อันเดียวว่า เป็นผู้รู้แจ้งในกามยัสสะ คือพูด แล้วก็ธรรมะ ตัวธรรมะอันเดียวนี่ได้แก่รู้แจ้งในเรื่องของจิตเจตสิกรูปนิพพาน สี่ตัวนี้นะ เมื่อรู้แจ้งในเรื่องทั้งหมดนี้แล้ว เรียกว่าภควา ภควา ပေႃးမႃးဢဝ်ဝႆႉၼႆ ၽၵဝတေႃး ဢရႁတေႃး ဢၼတ်ႉတဝႃႇတိၼေႃး ၼႆႉမႅၼ်ႈၼႃႇ။ ၵေႃးတမေႃး သမၼသ်သ ၼႆႉ သမၼသ်သ ၵေႃႉၶိုၼ်ႈပဵၼ်ရႁၢၼ်းလူင်ယႂ်ႇၼႃႇသုင်သုတ်း ပူၼ်ႉသေၽီသၢင်တင်းၵူၼ်းၼႂ်းလေႃးၵႃႉၼႆႉ ႁွင်ႉဝႃႈ သမၼသ်သ ၼႆႉ။ ၵေႃးတမေႃး ပဵၼ်ၵေႃးတမၼႃႇ။ ၵေႃးတမၼႆႉ ၼၢမ်းသၵုၼ်းၸဝ်ႈၵေႃးတမၼၼ်ႉၼႃႇ၊ ၼၢမ်းသၵုၼ်းၸဝ်ႈၵေႃးတမ ၸိုဝ်ႈၸဝ်ႈ သိတ်ႉထၵုမႃႇရ၊ ၼၢမ်းသၵုၼ်းၸဝ်ႈပဵၼ်ၵေႃးတမ၊ ၼၢမ်းသၵုၼ်းၸဝ်ႈ ႁွင်ႉဝႃႈၵေႃးတမ ႁွင်ႉၸွမ်းၼၢမ်းသၵုၼ်းၸဝ်ႈ။ ၵေႃးတမေႃးၼႆႉ ပဵၼ်ၵေႃးတမၼႃႇ။ ဢၼတ်ႉတဝႃႇတိၼေႃး မီးသၽေႃးပၢႆးလၢတ်ႈပၢႆးႁေႃးဝႃႇတ သၽေႃးတြႃး ဢၼ်ၼိုင်ႈဢၼ်လဵဝ်ၵူၺ်းၼႆႉ။ ဢရႁမ်ႇ သမ်ႇမႃႇသမ်ႇပုတ်ႉထေႃး ၽၵဝႃႇၼႆႉ တႄႇဢဝ်ဢရႁမ်ႇတေႃႇထိုင် ၽၵဝႃႇပုၼ်ႉ မီးဝႆႉဢင်ႇၵႃႇလၵ်ႉၶၼႃႇ ၵုင်ႇဢင်ႇၵႃႇ ၵုင်ႇၵုၼ်းမုၼ်ငဝ်းၸဝ်ႈ ၵဝ်ႈပိူင်ၵဝ်ႈပႃးယဝ်ႉယဝ်ႉၼႆႉ။ ทีนี้ พุทโธ ภควาติ ทีนี้ก็มาถึงบทที่หลวงพ่อพูดเมื่อกี้นี่ นะโมตัสสะ ภะคะวะโต ภะคะวะโต อะระหะโต อะนัตตะวาทีโน โคตโม สมนัสสะ เนาะ ขอนอบน้อมแด่พระผู้มีพระภาคเจ้าพระองค์นั้นนะ ภะคะวะโต เนาะ อะระหะโต ซึ่งเป็นผู้ไกลจากกิเลส ไม่ใช่ไกลจากกิเลส ผู้ตัดกิเลสได้ขาดแล้วนะ อนัตตวาทีโน ซึ่งเป็นผู้ที่เปล่งพระวาจากล่าวถึงเรื่องอนัตตา โดยเฉพาะนะ โคตโม นั่นก็คือนามสกุลของพระพุทธเจ้า เป็นนามสกุลโคตมะนะ เป็นโคตมะโพชฌ ชื่อของพระพุทธองค์คือสิทธัตถะนะ เขาใช้นามสกุลของพระองค์ท่าน เรียกพระองค์ท่านว่าสมณะโคดมนะ โคตโมนั่นเอง โคตโม สมนัสสะ สมนัสสะแปลว่าเป็นสมณะ เป็นนักบวชผู้ยิ่งใหญ่เหนือกว่านักบวชอันใดนะ ก็คือพระสมณะโคดมพุทธเจ้า ซึ่งเป็นผู้ที่เปล่งพระวาจาสอนเกี่ยวกับเรื่องอนัตตาโดยเฉพาะ และความหมายเป็นอย่างนี้ ၶဝ်ႈၸႂ်ယဝ်ႉၼေႃႈ။ ပုတ်ႉထၸဝ်ႈဢၼ်ဝႃႈၼႆႉ ႁႂ်ႈပွင်ႇၸႅင်ႈလႅင်းၸႂ် ပုတ်ႉထၸဝ်ႈလႄႈ ဢၼတ်ႉတဝႃႇတၸဝ်ႈၼႃႇ ပဵၼ်ၵေႃႉလဵဝ်ၵၼ်ၼႃႇ။ လိူဝ်ဢၼတ်ႉတၼႆႉ မေႃသင်ဢႃႈၼေႃႈ။ တြႃးၼႆႉ ပေႃးပွင်ႇၸႅင်ႈလႅင်းၸႂ် သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆၵေႃႈ မၼ်းယဝ်ႉမူတ်းယဝ်ႉၼႃႇ။ တြႃးတင်းမူတ်းတင်းပဵၼ်ၼႆႉ မီးသင် မီးဢၼတ်ႉတ သၽေႃးတြႃးဢၼ်လဵဝ်ၵူၺ်း ဝႃႈၼၼ်။ ၽြႃးပဵၼ်ၸဝ်ႈ ဢမ်ႇပႅတ်ႉၽႂ် ဢမ်ႇလႅၼ်ဝႆႉ။ ၽြႃးပဵၼ်ၸဝ်ႈ ႁွင်ႉဝႃႈ ဢပိသုၼႃႇထ မႁၼ်ႇတႃႇ ဝိတသရတႃႇ ၼႆႉ ၸိုဝ်ႈသဵင်မၼ်းၸဝ်ႈၼၼ်ႉ။ ဢပိသုၼႃႇထ ဢမ်ႇပႅတ်ႉ ဢမ်ႇလႅၼ်ၽႂ် ၽီၵေႃႉလႂ် သၢင်ၵေႃႉလႂ် ၵူၼ်းၵေႃႉလႂ် မႃးၸူးၵေႃႈယဝ်ႉ လၢတ်ႈပၼ်သိုဝ်ႈသိုဝ်ႈ လၢတ်ႈပၼ်လႅင်းလႅင်း ႁေႃးပၼ်သိုဝ်ႈသိုဝ်ႈ ႁေႃးပၼ်လႅင်းလႅင်းၼႆႉ မႁၼ်ႇတႃႇယႂ်ႇလိူဝ်ၼိူဝ်ပူၼ်ႉသေ ၼိူဝ်ၽီသၢင်တင်းၵူၼ်းၼႆႉ ဝိတသရတႃႇၼႆႉ တၢင်းႁတ်း တၢင်းႁၢၼ် တၢင်းတႃႉ တၢင်းၶႅၼ်ႇၸဝ်ႈၵဝ်ႇၼၼ်ႉ ၽီၵေႃႉလႂ်ၶႂ်ႈမႃးမႃး သၢင်ၵေႃႉလႂ်ၶႂ်ႈမႃးမႃး ၵူၼ်းၵေႃႉလႂ်ၶႂ်ႈမႃးမႃး ဢမ်ႇမီးၸႂ်ၵူဝ်ၸႂ်ႁႄႁႄလႄႈ ႁတ်းႁတ်းႁၢၼ်ႁၢၼ် ၸႂ်မွၵ်ႇၸႅင်ႈလႅင်းပၼ်သေသေ။ ทีนี้ เมื่อฟังความอย่างนี้แล้ว ความสำคัญของคำสอนของพระพุทธเจ้านั้น มันก็มารวมลงที่อนัตตาตัวเดียว ถ้ารู้จักอนัตตาแล้วก็จบแล้ว คำสอนของพระพุทธเจ้าเนาะ เห็นอนัตตา รู้จักอนัตตาก็จบเลย คำสอนพระพุทธเจ้าก็ลงตรงนี้ พระพุทธองค์เองก็ตรัสเรื่องอนัตตาเนี่ย ชี้ชัดเรื่องอนัตตานี่ตัวเดียวเลยเนาะ เพราะฉะนั้นถ้าจะเรียนธรรมพระพุทธเจ้าก็เรียนให้รู้ให้เห็นถึงความเป็นอนัตตาก็จบทันทีเลยเนาะ ทีนี้พระพุทธเจ้าเนี่ย ก็มีบาลีบอกอีกว่า อะปิสุนาทะมหันตาวิทะสารตา นะ พระพุทธเจ้า พระวาจาของพระองค์เองน่ะ ไม่มีอะไรเป็นคำเท็จเลย เป็นสัจจะความจริงทั้งหมด พระวาจาของพระองค์ มหันตวิทะสารตา พระองค์เป็นผู้อาจหาญที่จะชี้แจงสั่งสอนโลกนะ โดยไม่สะท้านกลัวต่อสิ่งใดๆเลย อย่างนั้นน่ะ อันนี้คือคุณลักษณะของพระสัมมาสัมพุทธเจ้านะ และคำสอนโดยสรุปย่อที่สุดของพระพุทธเจ้านะ มาลงที่อนัตตา